ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လႅၵ်ႈလၢႆႈ လၢႆးၵဝ်ႇ ဢဝ်လၢႆးမႂ်ႇ ႁေႃးဝႆႉမိူဝ်ႈဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၵမ်ႇမတၢၼ်းၼႆႉၵေႃႈ ႁဝ်းၶႃႈ ယေႃးၵီႇ တင်းမူတ်းတင်းသဵင်ႈ ပၼ်ၵၼ်ႁပ်ႉတွၼ်ႈ သြႃႇၸဝ်ႈႁဝ်းၶႃႈ သြႃႇသမႃးႁဝ်းၶႃႈသေ ဝႆႈသႃ သႃႇထု သၢမ်ၵမ်းၶႃႈ။ သႃႇထု သႃႇထု သႃႇထု။ ၵွၼ်ႇႁဝ်းတေၼင်ႈၽႃႇဝၼႃႇ ၵူႈၵမ်းၵမ်း ႁဝ်းၶႃႈၽွမ်ႉၵၼ် ဝႆႈသႃ ရတၼမျၢတ်ႈသၢမ်ၸဝ်ႈသေၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ တေလႆႈလူႇၶၼ်ႇတႃႇ ႁႃႈပိူင်ႁႃႈပႃး တမ်ႈတီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိဇ်ၸသႃႇမိ။ ၵႃႈတီႈၶၼ်ႇထႃႇႁႃႈပိူင် ပိင်ႇၺၢတ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိဇ်ၸသႃႇမိ။ ၵႃႈတီႈၶၼ်ႇထႃႇႁႃႈပိူင် ပိင်ႇၺၢတ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိဇ်ၸသႃႇမိ။ ၵႃႈတီႈၶၼ်ႇထႃႇႁႃႈပိူင် ပိင်ႇၺၢတ်ႈၼႆႉ လူႇတၢၼ်းဢရိယႃႇသင်ႇၶၸဝ်ႈႁဝ်းဢေႃႈ။ ဢွၼ်ၵၼ်မွပ်ႈလူင်းသေ ၽွမ်ႉၵၼ်ၵၼ်ႇတေႃး ဢရိယႃႇၸဝ်ႈ ဢရိယႃႇပႅတ်ႇၸဝ်ႈ ၵူႈၸဝ်ႈၸဝ်ႈ ထႅင်ႈၵမ်းၼိုင်ႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ်ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇမူႉလႆႈဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းၼမ်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဢၢႆႈၸႂ်ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႂ်းၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁၼ် တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈတႃႇ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ၼႆမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတေႃႇသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ။ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလၢႆလၢႆ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ဢၼ်ၸိုဝ်ႈၸႂ်ႈ ၺၢၼ်ႇပိင်ႇၺႃႇ တၢင်းဝူၼ်ႉဢၼ်ၸိုဝ်ႈၸႂ်ႈၼႆ ႁၼ်ဢၼ်ၸိုဝ်ႈၸႂ်ႈ ဝူၼ်ႉဢၼ်ၸိုဝ်ႈၸႂ်ႈ ၸိူင်ႉႁိုဝ်ၼႆ ၵွပ်ႈဝႃႈ ႁဝ်းမီးလွင်ႈတၢင်းယုမ်ႇယမ်ၽိတ်းဝႆႉသေႇသေႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ လွင်ႈတၢင်းဝူၼ်ႉၽိတ်းၵေႃႈ ႁဝ်းဝူၼ်ႉမႃးၽိတ်းမႃးသေႇသေႇၼႆႉ ႁဝ်းပၢႆႈမၼ်းသေႇသေႇ ႁဝ်းပေႃးဢမ်ႇႁၼ်ဢၼ်မၢၼ်ႇဢၼ်မႅၼ်ႈ ဢၼ်ၸိုဝ်ႈဢၼ်ၸႂ်ႈမၼ်းသေပွၵ်ႈၼႆႉ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ ဢၼ်မၼ်းတေႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈလႆႈလီလီၼၼ်ႉၼႆႉ တေလႆႈယၢင်ႈၸွမ်းသဵၼ်ႈတၢင်း ပိင်ႇၺႃႇ သီႇလ သမႃႇထိ ပေႃးတေၸႅၵ်ႇၽႄၼႆႉ မၼ်းမီးယူႇပႅတ်ႇၼၼ်ႉၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇတိတ်ႉထိ ၺၢၼ်ႇပိင်ႇၺႃႇ တၢင်းႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ၺၢၼ်ႇပိင်ႇၺႃႇ တၢင်းဝူၼ်ႉဢၼ်မၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ ၺၢၼ်ႇပိင်ႇၺႃႇ လွင်ႈတၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၺၢၼ်ႇပိင်ႇၺႃႇ ၵၢၼ်တီႈဢၼ်ႁဵတ်းယူႇၼၼ်ႉၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝၼႆႉ ၺၢၼ်ႇပိင်ႇၺႃႇ ၵၢၼ်ဢၼ်လဵင်ႉတွင်ႉလဵင်ႉသႆႈၼၼ်ႉၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ ပိင်ႇၺႃႇ လွင်ႈတၢင်းၶတ်းၸႂ်ၼၼ်ႉၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇသတိ ၺၢၼ်ႇပိင်ႇၺႃႇ သတိ တိုၼ်ႇႁူႉတူဝ်ဝႆႉသေႇသေႇၼၼ်ႉၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇသမႃႇထိၼႆႉ ၺၢၼ်ႇပိင်ႇၺႃႇ သမႃႇထိ ၵၢၼ်ဢၼ်တင်ႈမၼ်ႈၼၼ်ႉၼႆႉၵေႃႈ မၢၼ်ႇမႅၼ်ႈ။ သင်ဝႃႈ ၼႂ်းဢရိယမၵ်ႉၵ ပႅတ်ႇပိူင်ၼႆႉ မၼ်းပဵၼ်သမ်ႇမႃႇၼႆႉ ပွင်ႇဝႃႈ ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈသဵင်ႈသဵင်ႈ ၼႂ်းဢရိယမၵ်ႉၵ ပႅတ်ႇပိူင်ၼႆႉ ၺၢၼ်ႇဢွၼ်ႁူဝ်။ ပေႃးဝႃႈမၼ်းၶၢတ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပယဝ်ႉၼႆၵေႃႈ သိၼ် သီႇလ လႄႈ သမႃႇထိၼႆႉ မၼ်းဢမ်ႇၸႂ်ႈပဵၼ် သိၼ် သီႇလ သမႃႇထိ ၼႂ်းၶွင်ပုတ်ႉထသႃႇသၼႃႇႁဝ်း။ ၵွပ်ႈၼၼ်ၼႆႉ ၸင်ႇတေဝႃႈ မၼ်းၶိုၼ်ႈဝႃႈပဵၼ်သမ်ႇမႃႇ ၺၢၼ်ႇပိင်ႇၺႃႇ ဢၼ်မၢၼ်ႇမႅၼ်ႈၼႃႇ။ မိူၼ်ၼင်ႇႁဝ်း ၵမ်သိၼ်ၼၼ်ႉၼႆၵေႃႈ တေလႆႈမီးၺၢၼ်ႇၸွမ်းၼႃႇ။ ၵမ်သိၼ်လၢႆလၢႆ ႁႂ်ႈမီးၺၢၼ်ႇၸွမ်းၵေႃႈဢမ်ႇလႆႈ။ ႁဵတ်းသမႃႇထိလၢႆလၢႆၼႆ သမ်ႉဢမ်ႇမီးၺၢၼ်ႇပိင်ႇၺႃႇ ၵိုၵ်းၸွမ်းၼႆၵေႃႈဢမ်ႇလႆႈဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၼင်ႈတၼ်တြႃးၼၼ်ႉၼႆႉ ၼင်ႈၽႃႇဝၼႃႇ ယူႇလၢႆလႄႈ ႁဵတ်းသင်ၼႆ တေလႆႈၼင်ႈၶႃၵႆႇၵုတ်ႇလႃႇၼႆ မၼ်းတေႁွင်ႉႁပ်ႉၸဵပ်း ႁွင်ႉႁပ်ႉဝေႇတၼႃႇၼႆႉ မၼ်းတေႁွင်ႉႁပ်ႉလႆႈလီလီ။ ပေႃးႁဝ်းၼင်ႈ ယူဝ်းယူဝ်းၼႆႉ မၼ်းဢမ်ႇႁၼ်လီလီၼၼ်ႉၼႃႇ။ ပေႃးဝႃႈမၼ်းၼင်ႈၶႃၵႆႇၵုတ်ႇၼႆၸိုင် ၸဵပ်းလႄႈဝေႇတၼႃႇၼႆႉ မၼ်းတေမႃးၽဵင်ႇၵၼ်ၼႃႇ။ မၼ်းႁွင်ႉႁပ်ႉလႆႈလီလီဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁႅင်းသမ်ႇမႃႇသတိၼႆႉ မၼ်းၸွႆႈထႅမ်ႁႅင်း ၺၢၼ်ႇပိင်ႇၺႃႇ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ႁႅင်းသမ်ႇမႃႇသမႃႇထိၼႆႉ မၼ်းၸွႆႈထႅမ်ႁႅင်း လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ မၼ်းပိုင်ႈဢိင်လိူဝ်ၵၼ်ၼႃႇ။ သမႃႇထိၼႆႉ မၼ်းတေလႆႈပႃးၸွမ်းၸိူင်ႉၼႆ။ ပေႃးႁဝ်းဢမ်ႇၼိုင် ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင်ၼႆၵေႃႈ လွင်ႈတၢင်းႁၼ်ၼႆႉ မၼ်းၸင်ႇတေမၢၼ်ႇ။ ပေႃးႁဝ်းၶွၼ်းၼႆႉ ႁဝ်းၶၢႆႉယၢႆႉၼႆႉ မၼ်းတေသၼ်ႇၶွၼ်းၼႃႇ။ ပေႃးမၼ်းသၼ်ႇၶွၼ်းၼႆႉ တူၺ်းတေႃႈ ႁဝ်းတေတူၺ်းယၢင်ႇၼိုင်ႈၸိူဝ်ႉၼိုင်ႈလွင်ႈ။ ပေႃးႁဝ်းဝိတ်းၵႂႃႇဝိတ်းမႃးၼႆႉ မၼ်းဢမ်ႇႁၼ်လီဢႃႈ။ ၵေႃႉၵေႃႈႁၼ်ပဵၼ်သွင်ၵေႃႉ သွင်ၵေႃႉႁၼ်ပဵၼ်သီႇၵေႃႉပႅတ်ႈဢႃႈ။ ၵွပ်ႈပိူဝ်ႈမၼ်း ဢမ်ႇတင်ႈမၼ်ႈၼၼ်ႉၼႃႇ မၼ်းၶွၼ်းၵႂႃႇၶွၼ်းမႃးၼၼ်ႉ တၢင်းႁၼ်မၼ်းၼႆႉ မၼ်းတေႁၼ်ၽိတ်းပႅတ်ႈဢႃႈ။ ၵမ်းၼႆႉ ႁႅင်းသမ်ႇမႃႇသတိၼၼ်ႉၼႆႉ တႃႇတေတိုၼ်ႇႁူႉတူဝ်ဝႆႉသေႇသေႇၼႆႉ မိူၼ်ၼင်ႇၶွင်ၼိုင်ႈၸိူဝ်ႉၼိုင်ႈလွင်ႈ တီႈမၼ်းမႃးဝၢင်းဝႆႉသွင်ႇၼႃႈႁဝ်းဢႃႈ။ သမ်ႇမႃႇသတိၼႆႉ မၼ်းဢဝ်မႃးဝၢင်းဝႆႉသွင်ႇၼႃႈႁဝ်း။ မိူၼ်ၼင်ႇ တုမ်ႇမႆႉ ပွတ်းမႆႉဢၼ်ၼိုင်ႈ မၼ်းမႃးဝၢင်းဝႆႉသွင်ႇၼႃႈႁဝ်းဢႃႈ။ သမ်ႇမႃႇသင်ႇၵပ်ႉပၼႆႉ မၼ်းသမ်ႉမိူၼ်ၼင်ႇၶႂၢၼ်ၼႆသင် မိူၼ်ၼင်ႇၽႃႉမိတ်ႈၼႆသင်ၼႆႉ ပေႃးဝႃႈမၼ်းသပ်းၵႂႃႇၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ တႃႇမၼ်းတေၸွႆႈထႅမ်ႁႅင်း လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉၼႆႉ မၼ်းသပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ႁႅင်းသမ်ႇမႃႇသတိ။ ပေႃးမၼ်းမီးသတိၼႆၸိုင် ၵုမ်ႇၵႃႈဝူၼ်ႉတၢင်းလင်တိၵ်းတိၵ်းၼႃႇ။ ၵမ်းၼႆႉႁဝ်းၽၼ်းယူႇၸိူင်ႉႁိုဝ်ၵေႃႈ သတိမၼ်းယူႇတၢင်းလင်ႁဝ်းၼႆႉ ၽၼ်းၶိုၼ်းၵေႃႈ မၼ်းတိူဝ်ႉလႆႈ သမ်ႉတိူဝ်ႉၶိုၼ်းလင်ႁဝ်းဝႆႉၼင်ႇၵဝ်ႇ။ ၸင်ႇဝႃႈ ၽၼ်းတၢင်းလင်တိၵ်းတိၵ်းၼႆၵေႃႈ တုၵ်ႉၶတိၵ်းတိၵ်းၼၼ်ႉၼႃႇ၊ ဢဝ်လွင်ႈတၢင်းတုၵ်ႉၶမႃးဝူၼ်ႉယူႇတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇႁဝ်းဢဝ်ၽႃႉမိတ်ႈ မိူၼ်ၼင်ႇႁဝ်းဢဝ်ၵႃၼႆႉလႄႈ သပ်းၶိုၼ်းလင်ႁဝ်းဢႃႈ။ ၵမ်းၼႆႉႁဝ်းၵႂႃႇသမ်ႉၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မၼ်းမိူၼ်ၼင်ႇၶူဝ်းၼႆႉ မၼ်းႁပ်ႉတပ်ႉဝႆႉ။ တၢင်းၼႃႈၼႆႉ မၼ်းမီးၽႂ်ၵွႆးၵွႆး မီးသင်ၽွင်ႈၵေႃႈဢမ်ႇႁူႉ လၢမ်းဝိုတ်ႉၵႂႃႇ ဝိုတ်ႉသိုဝ်ႈၵေႃႈ မၼ်းတိူဝ်ႉလႆႈ။ ၵွပ်ႈပိူဝ်ႈၼၼ် သတိတိုၼ်ႇႁူႉတူဝ်ဝႆႉသေႇသေႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၵၢၼ်ဢၼ်လႂ်ၼႆၵေႃႈ ၶဝ်ႈၸႂ်ပွင်ႇၸႂ်ၵၢၼ်ဢၼ်ၼၼ်ႉ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇ ၽႃႇဝၼႃႇၼႆႉၼႆၵေႃႈ ႁူဝ်တဝ်ႈ ႁူဝ်ငဝ်ႈပိုင်းမၼ်းၼၼ်ႉၼႆႉ မၼ်းပႆႇႁၼ်ၸဵပ်းတူဝ်ၵေႃႈ ပႆႇႁၼ်တုၵ်ႉၶတူဝ်ၵေႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းၼၼ်ႉ ၼၼ်ႉလူမ်းထူၺ်ႈသႂ်။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်း မီးႁဝ်း ပဵၼ်ၸႂ်ႁဝ်းၼၼ်ႉၼႃႇ။ ဢၼ်ၼႆႉ မၼ်းမီးလွင်ႈတၢင်းယုမ်ႇၽိတ်းဝႆႉတိၵ်းတိၵ်းဢႃႈ။ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ ႁဝ်းဢုပ်ႉပိူင်ႇၽွင်းငမ်းတူဝ်ႁဝ်းလႆႈၼႆႉ တီႈတႄႉၼႆႉ မၼ်းထဝ်ႈမႃးၵၼ်ယူႇၵူႈဝၼ်း၊ ၸဵပ်းမႆႈၶႆႈၼၢဝ်ၵၼ်မႃးယူႇၵူႈဝၼ်း၊ ၸမ်တၢႆမႃးယူႇၵူႈဝၼ်းၼႃႇ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်း ဢသၢၵ်ႈႁဝ်းၼမ်မႃးၼႆႉ ၼုမ်ႇမႃးၵူႈဝၼ်းၸႂ်ႈ၊ ထဝ်ႈၵႄႇၵၼ်မႃးၵူႈၵေႃႉၵေႃႉၵူႈဝၼ်းၼႃႇ။ ပၢႆးယူႇလီၼၼ်ႉၵေႃႈ ဢသၢၵ်ႈၼမ်မႃးၼႆႉၵေႃႈ ပၢႆးယူႇလီၵေႃႈ ၼမ်မႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်မႃးလႄႈ ပၢႆးယူႇလီၼႆႉ မၼ်းတေၵႄႇလူင်း ဢမ်ႇၸႂ်ႈ၊ ၼမ်ၶိုၼ်ႈမႃးတိၵ်းတိၵ်းဢႃႈ။ ၸင်ႇဝႃႈ မၼ်းၵိၼ်ႁဝ်းတိၵ်းတိၵ်းဢႃႈ၊ လွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆ ၵိၼ်ႁဝ်းယူႇတင်းဝၼ်း ၵိၼ်ႁဝ်းယူႇတင်းၶိုၼ်းဢႃႈ။ ၵိၼ်တင်းပီတင်းလိူၼ်ၼႃႇ။ ၵွပ်ႈပိူဝ်ႈၼၼ် ဢၶိင်ႇၶႃႇၶၢဝ်းယၢမ်းႁဝ်းၼႆႉၼႆၵေႃႈ မၼ်းတေဢမ်ႇမီးၵႃႈႁိုဝ်ယဝ်ႉ။ ၵွပ်ႈပိူဝ်ႈၼၼ် ၵၢၼ်ဢၼ်ႁဝ်းတေမႃးႁဵတ်းၵၢၼ်တြႃးၼႆႉၼႆ ႁႂ်ႈႁဝ်းပေႃးတိုၼ်ႇႁူႉတူဝ်ဝႆႉသေႇသေႇ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်မႃႇယႃႇ၊ မၼ်းပဵၼ်ၵၢၼ်ၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းပဵၼ်တီႈဢၼ်ၵိူဝ်းလီပိုင်ႈဢိင်လႆႈတႄႉ။ ၵွပ်ႈၼၼ် လိူဝ်သေတြႃးၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေႁဵတ်းႁႂ်ႈႁဝ်းပိုင်ႈၵိူဝ်းလီလႆႈတႄႉ။ ပျေႃႇလူၺ်ႈလွင်ႈတြႃးၼႆႉ မၼ်းပျေႃႇလိူဝ်သေၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈၼၼ် ပေႃးႁဝ်းပွင်ႇၸႅင်ႈလႅင်းၸႂ် လွင်ႈတြႃးယဝ်ႉၼႆၸိုင် ထမ်းမီးၵေႃႈ ႁဝ်းႁၼ်ယဝ်ႉၼႆၸိုင် ထမ်းၸႂ်ႈၼႆၵေႃႈ ႁဝ်းႁူႉယဝ်ႉၼႆၸိုင် ၼႆၵေႃႈ ပွင်ႇဝႃႈ ႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈ၊ ႁႃဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ပေႃးႁႃပိၺၢပ်ႈ လႆႈပိၺၢပ်ႈယဝ်ႉၵေႃႈ ပဵၼ်ပိၺၢပ်ႈ။ ပရမၢတ်ႈၼႆႉ ပဵၼ်သင်ၼႃႇ၊ ပဵၼ်ဢၼ်မၢၼ်ႇမႅၼ်ႈသိုဝ်ႈသႂ် ပဵၼ်သဵတ်ႈၸႃႇတြႃးၼႆႉ။ သဵတ်ႈၸႃႇတြႃးၼၼ်ႉၼႃႇ သမ်ႉပဵၼ်ႁိုဝ်လႃႇ။ ပေႃးႁဝ်းတေဢဝ်ႁူၼိူဝ်ႉထွမ်ႇၼႆႉ ႁဝ်းၵေႃႈထွမ်ႇမႃးႁိုင်ယဝ်ႉဢႃႈ။ ႁဝ်းၵေႃႈၵႆႉလႆႈယိၼ်းသေႇသေႇ။ မိူၼ်ၼင်ႇ မိူင်းႁဝ်း ပေႃးဝၼ်းသိၼ်ဝၼ်းထမ်းမႃးၸိူင်ႉၼႆ ပိူၼ်ႈၵႂႃႇႁေႃးထမ်ႇမသဵတ်ႈၸႃႇၼႆၸိူင်ႉၼႆ မၢင်ၽဝ်ႇမၢင်ပွၵ်ႈၵေႃႈ ႁဝ်းၵႆႉပိုတ်ႇထမ်ႇမသဵတ်ႈၸႃႇၼႆၸိူင်ႉၼႆ။ ထမ်ႇမသဵတ်ႈၸႃႇၼႆႉ ပဵၼ်ႁႅင်းၼႃႇ၊ ပဵၼ်ထမ်းသဵတ်ႈၸႃႇတြႃးၼႆႉၼႃႇ ႁွင်ႉဝႃႈ တီႈၽြႃးပဵၼ်ၸဝ်ႈႁေႃးဝႆႉ ၼႂ်းထမ်ႇမၸၵ်ႉၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶ။ ၼႂ်းၶၢဝ်းတၢင်း 6 လိူၼ် 10 လိူၼ် ယူႇၼႂ်းတွင်ႉ မိူၼ်ၼင်ႇႁဝ်းမႃးၼင်ႈတြႃးၼႆႉ ႁဝ်းသမ်ႉၶိုၼ်းဢဝ်ၼႆႉပဵၼ်ၸႂ်ႁဝ်း။ ႁဝ်းမႃးၼင်ႈတြႃး 2 ၸူဝ်ႈမူင်းၼႆႉ မၼ်းတၢႆ ယႃႇပေၵူဝ်ၶႃမၼ်းတေႁၵ်း ယႃႇပေၵူဝ်ဝႃႈဢဵၼ်တေၶၢတ်ႇ မၼ်းပဵၼ်သင်။ ပေႃးဝႃႈႁဝ်းတၢႆၼႆၸိုင် ႁဝ်းတၢႆတင်ႈတႄႇယူႇၼႂ်းတွင်ႉယဝ်ႉဢႃႈ။ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ ပေႃးဝႃႈမႄႈၵိၼ်ဢၼ်မႆႈဢၼ်သႅပ်ႇဢၼ်ႁွၼ်ႉၵႂႃႇၼႆၵေႃႈ မိူၼ်ၼင်ႇၼမ်ႉမႆႈလူၵ်ႈၵႂႃႇ ဢၼ်ယူႇၼႂ်းတွင်ႉၼၼ်ႉ။ ပေႃးၵိၼ်ဢၼ်ၼၵ်းဢၼ်ၶႅင်ၼႃႇၼႆၵေႃႈ မိူၼ်ၼင်ႇမၢၵ်ႇႁိၼ်ၵႂႃႇတဵင်ဝႆႉဝႃႈ။ ပေႃးၵိၼ်ၼႆႉ ဢမ်ႇထၢႆႇၵေႃႈ မၼ်းၵႂႃႇတဵင်ၶဝ်ဝႆႉဝႃႈ။ မၼ်းၶၢၼ်ၸႂ်ၼႃႇဝႃႈ ယူႇၼႂ်းတွင်ႉၼႆႉ ႁူႉယူႇဝႃႈ ပဵၼ်ႁိုဝ်ၵေႃႈ တုၵ်ႉၶၶၢၼ်ၸႂ် မွၵ်ႈၵႃႈႁိုဝ်ၼႆၵေႃႈ ႁူႉမူတ်းဝႃႈ။ ဝူၼ်ႉယူႇၼႂ်းၸႂ်ဝႃႈ ပေႃးၵႂႃႇဢွၵ်ႇၵႂႃႇၼႆၵေႃႈ လီၵႂႃႇလၢတ်ႈၼႄၵွၼ်ႇ။ ယူႇၼႂ်းတွင်ႉၼႆႉ မၼ်းၶၢၼ်ၸႂ် ပေႃးတၢၼ်ႇၼႆႉတၢၼ်ႇလိူဝ်ၼႆ မၼ်းၸၢင်ႈႁွင်ႉၸၢင်ႈသၼ်ႇၸွင်ႇဢႃႈ။ ၼႆႉႁွင်ႉဝႃႈ ၸႃႇတိတုၵ်ႉၶႃၼႆႉ။ ဢမ်ႇၸႂ်ႈဝႃႈ ၵိူတ်ႇမႃးၵွႆႈဝႃႈၸႃႇတိ ဢမ်ႇၸႂ်ႈ။ တင်ႈတႄႇမၼ်းမႃးပတိသၼ်ႇထေႇၵေႃႈ ပိူၼ်ႈႁွင်ႉဝႃႈၸႃႇတိယူႇ။ လူႇၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၼ်းတေၶၢၼ်ၸႂ်ပေႃးၵႃႈႁိုဝ်။ မိူၼ်ၼင်ႇၸဝ်ႈသိမ်ႇပႃႇလိၼႆႉ ယူႇပဵၼ် 7 ပီ 7 ဝၼ်းၼႆႉ သမ်ႉတေၶၢၼ်ၸႂ်ၵႃႈႁိုဝ်ၼၼ်ႉ ၵေႃႈလီၵူဝ် ၽြႃးပဵၼ်ၸဝ်ႈဝႃႈ လွင်ႈတၢင်းတၢႆၼႆႉ ယႃႇပေၵူဝ်ဝႃႈ၊ ပေႃးၶႂ်ႈတၢႆၼႆႉ ဢမ်ႇတၼ်းႁူႉတူဝ်ဝႃႈ၊ မၼ်းဝႆးၼႃႇဝႃႈ။ ပေႃးလူမ်းထူၺ်ႈၸႂ်မၼ်းၶၢတ်ႇၵႂႃႇၵေႃႈ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈတၢႆယဝ်ႉ။ ဢၼ်ႁဝ်းၵႆႉသွၼ်ၵၼ်ၼၼ်ႉ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈတၢႆယဝ်ႉ။ ပွင်းယဝ်ႉၼႆ မၼ်းဝႅပ်ႈၶိုၼ်းၼႆၵေႃႈတၢႆယဝ်ႉ။ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၵေႃႈတၢႆယဝ်ႉ။ တၢင်းတၢႆၼႆႉ မၼ်းဝႆးၼႃႇ။ ပေႃးၶႂ်ႈတၢႆၼႆ မၢင်ပွၵ်ႈၼွၼ်းလူတ်ႉၵေႃႈတၢႆၵႂႃႇ၊ တူၵ်းလူတ်ႉတူၵ်းၵႃးႁေ တၢႆသပႃႉတၢႆဢႃႈ။ မၢင်ၵေႃႉၵိၼ်ၶဝ်ႈၵႅၼ်ႇၶေႃးတၢႆၵႂႃႇ၊ ၵလၢတ်ႈလူမ်ႉတၢႆၵႂႃႇ၊ ပဵၼ်ယေႃးၵႃႇတၢႆၵႂႃႇ ၸိူင်ႉၼႆ။ မၼ်းဢမ်ႇႁူႉ။ ၵူၺ်းၵႃႈ မၼ်းသမ်ႉဝႆးၼႃႇ ပေႃးၶႂ်ႈတၢႆ ဢမ်ႇပေႃးလီၵူဝ်ဝႃႈ လွင်ႈတၢင်းတၢႆၼႆႉ။ ၵူၺ်းဝႃႈ ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼိုင်ႈၼႆႉ တိုၼ်းတေတၢႆဢႃႈ။ ၵေႃႉလႂ်ၵေႃႉၼၼ်ႉ ဢမ်ႇပူၼ်ႉလႆႈတၢင်းတၢႆၼႆႉ။ ၵေႃႉလႂ်ၵေႃႈ တိုၼ်းတေတၢႆဝၼ်းၼိုင်ႈၸဝ်ႉၸဝ်ႉ။ တီႈၵႄႇသုတ်းမၼ်းၼႆႉ ၼႂ်းၶၢဝ်းတၢင်း 50 ပီတၢင်းၼႃႈၼႆႉ ဢမ်ႇမီးၽႂ်ၵေႃႉဢၼ်ၼၼ်ႉ တီႈႁဝ်းယူႇတီႈၼႆႈၼႆႉ ၵႂႃႇၸၢတ်ႈၼႃႈမူတ်းမူတ်းဢႃႈ။ ဢၼ်လီၵူဝ်ၼႃႇၼၼ်ႉၼႆႉ တႃႇဢၼ်လီၵိူတ်ႇႁင်းဝႃႈ ၽြႃးပဵၼ်ၸဝ်ႈဝႃႈ လီၵူဝ်ၼႃႇဝႃႈၼၼ်ႉ ပဵၼ်ဝႆႉၼင်ႇၼႃးလၢႆးလိပ်းဝႃႈ ယူႇၼႂ်းတွင်ႉၼၼ်ႉ မေႃႈၼႃးႁူၵ်းလိပ်းဝႃႈ။ ၸင်ႇဝႃႈ ၵၢၼ်ဢၼ်ႁဝ်းလႆႈမႃးထွမ်ႇမႃးယိၼ်း လႆႈမႃးၵျၢင်ႉတိုဝ်းၵမ် တြႃးသဵတ်ႈၸႃႇႁဝ်းၼႆၸိုင် တြႃးဝိပသ်သၼႃႇႁဝ်းၼႆၸိုင်ၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈၵမ်းလဵဝ် ယႃႇပေႁႂ်ႈမၼ်းတၼ်းပူၼ်ႉမိူဝ်ႈၽုၵ်ႈဝႃႈ ယႃႇပေႁႂ်ႈတၼ်းပူၼ်ႉဝၼ်းၼႃႈလိူၼ်ၼႃႈဝႃႈ။ ပေႃးမၼ်းၶႂ်ႈတၢႆမႃးၼႆ ႁဝ်းၵေႃႈတေသေၶိင်ႇသေၶၢဝ်းသေယၢမ်း ႁဝ်းၵေႃႈသေ ဢၼ်သုၼ်ႇလႆႈသုၼ်ႇပဵၼ်ၶွင်ႁဝ်း မၼ်းတေသုမ်းပႅတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈလႂ်မိူဝ်ႈၼၼ်ႉ ႁႂ်ႈႁဝ်းမီးႁႅင်းၸႂ်ယူႇဝႆႉသေႇသေႇ။ ၼႂ်းၸူဝ်ႈၶၢဝ်းတႅၼ်းႁဝ်းႁဵတ်းၵၢၼ်တြႃးၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်သင်ၵေႃႈယဝ်ႉ တၢႆပဵၼ်တၢႆ တၢႆမီးသွင်တၢႆ။ ပေႃးဝႃႈၵူၼ်းတၢႆၼႆၵေႃႈ ပဵၼ်ၶုၼ်ၽီၼၢင်းၽီ။ ပေႃးဝႃႈၵႂၢမ်းတႆးၼႆႉ ႁွင်ႉၶုၼ်ၽီၼၢင်းၽီ။ ပေႃးၵႂၢမ်းတၢင်းတႆးပလွင်ႇၽူင်းၼႆႉ ႁွင်ႉဝႃႈ တေႇဝဝုတ်ႉ တေႇဝရႃးၼၼ်ႉၼႃႇ။ ပေႃးပဵၼ်ၼၢင်းယိင်းၵေႃႈ တေႇဝရႃးၼၼ်ႉၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ တေႇဝဝုတ်ႉၼၼ်ႉၼႃႇ။ ၵႂၢမ်းႁွင်ႉမၼ်းမိူၼ်ၵၼ်ၼႃႇ။ ပေႃးတေဝႃႈၽီၼႆႉ ႁဝ်းဝႃႈၽဵတ်ႇၼၼ်ႉၼႃႇ။ ပေႃးတၢင်းပလွင်ႇၽူင်းၼႆႉ ပေႃးဝႃႈၽီၼႆႉ ပွင်ႇဝႃႈၽဵတ်ႇ။ ၵူၺ်းၵႃႈ ႁဝ်းၶဝ်ႈၸႂ်ပွင်ႇၸႂ်ဢၼ်လႂ်ၵေႃႈလီ။ ပေႃးၵူၼ်းတၢႆၵေႃႈ တိုၼ်းပဵၼ်ဢႃႈ။ ပေႃးဢတ်ႉတတၢႆၼႆၵေႃႈ ပဵၼ်ဢရိယႃႇ။ ၽႂ်တၢႆၵေႃႈ မၼ်းသုမ်းဢႃႈ။ ႁူႉဝႃႈ ၵိူတ်ႇမႃးတေလႆႈတၢႆ ၼိုင်ႈပွၵ်ႈၵၼ်ၼင်ႇၵဝ်ႇ။ ယႃႇပေၵူဝ် လွင်ႈတၢင်းတၢႆၼႆႉ။ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၸုၼ်ႉလူႇၶၼ်ႇထႃႇပၼ် ၽြႃး တြႃး သင်ႇၶႃႇယဝ်ႉ။ ၵိုင်ႇတၢၼ်ႇၼၼ်ႉ ႁဝ်းၸုၼ်ႉလူႇပၼ်တႄႉတႄႉ။ တၢင်းၼႆႉ ထိုင်တီႈႁဝ်းၸုၼ်ႉလူႇမႃးၼႆႉ ႁဝ်းသမ်ႉသေလၢႆ လၵ်ႉဢဝ်ၶိုၼ်းၵေႃႈ ႁဝ်းသမ်ႉထုၵ်ႇၼီႈၽြႃးထႅင်ႈၼႃႇ၊ ထုၵ်ႇၼီႈၽြႃး တြႃး သင်ႇၶႃႇ ပႅတ်ႉလႅၼ်ၽြႃး တြႃး သင်ႇၶႃႇၼႃႇ။ ပေႃးတေဝႃႈတႄႉ ႁဝ်းဢွၼ်ၵၼ်ဝႆႈၵူႈဝၼ်းၼႆႉ ၽြႃး တြႃး သင်ႇၶႃႇ ယဝ်ႉၵေႃႈ ၶၼ်ႇထႃႇၸိၵ်းဢူဝ်တေႃႇပၢႆတိၼ်ၼႆႉ လူႇပၼ်ၽြႃးယဝ်ႉၶႃႈ၊ လူႇပၼ်တြႃးယဝ်ႉၶႃႈ၊ လူႇပၼ်ဢရိယႃႇသင်ႇၶႃႇ ၶဝ်ၸဝ်ႈယဝ်ႉၶႃႈၼႆ။ ထိုင်တီႈမိူဝ်ႈမၼ်းၸဵပ်းမႃးၼႆႉ ႁမ်ႉလၵ်ႉၼိုင်ဢူဝ်ၼႆႉ ပွင်ႇဝႃႈမၼ်းလူႇတႄႉၼၼ်ႉ မၼ်းလႅၼ်ၼႃႇ။ ဢၼ်ၼႆႉၵေႃႈ ၶိုဝ်းႁဝ်းၶုၵ်းၸႂ်လႆႈဢႃႈ။ ၵၢၼ်လူႇသပ်ႉပလူႇၼႆႉ ဢၼ်မၼ်းမႅၼ်ႈၼႃႇလိူဝ်ပိူၼ်ႈၼႆႉ ဢၼ်ႁဝ်းလူႇတြႃးၼႆႉ ႁဝ်းဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ။ ၵၢၼ်လူႇၵၢၼ်တၢၼ်း တင်းမူတ်းတင်းသဵင်ႈၼႆႉ ပွင်ႇဝႃႈ ဢၼ်ႁဝ်းႁေႃးတြႃးယူႇၼႆႉ ႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ ဢုပ်ႇလွင်ႈတြႃးယူႇၼၼ်ႉၼႆႉၵေႃႈ ပိူၼ်ႈႁွင်ႉဝႃႈ ထမ်ႇမတႃႇၼ။ ၼၼ်ႉၵေႃႈ ႁဝ်းယွၵ်ႇဢဝ်လူႇၶၼ်ႇထႃႇႁႃႈပိူင် လူႇပၼ်ၽြႃး တြႃး သင်ႇၶႃႇယဝ်ႉ လိူဝ်သေတြႃးၼႆႉ ဢမ်ႇမီးဢၼ်လႂ်ထႅင်ႈယဝ်ႉ။ ဢၼ်ႁဝ်းယိူင်းၸူးၼႆႉ လူႇၵႂႃႇ ၼႂ်းၶၼ်ႇထႃႇႁႃႈပိူင်ၼႆႉ ၼႆႉၵေႃႈ မႅၼ်ႈလိူဝ်ပိူၼ်ႈဝႃႈ။ ဢၼ်ႁဝ်းဢဝ်ၶၼ်ႇထႃႇႁႃႈပိူင်ၼႆႉ မဵဝ်းဢၼ်ပိူၼ်ႈလူႇယၢပ်ႇလူး ၽႂ်ဢမ်ႇလူႇလႆႈဢႃႈ ၶၼ်ႇထႃႇႁႃႈပိူင်ၼႆႉ။ ၵေႃႉလႂ်ၵေႃႈ ႁၵ်ႉတူဝ်ၵူဝ်တၢႆ ၵၢၼ်ႉပွတ်ႈ ၵၢၼ်ႉသုပ်ႈ ၵၢၼ်ႉသီ ၵၢၼ်ႉထူဝ်း ၵၢၼ်ႉသၵ်ႉပၼ်မၼ်း ၵၢၼ်ႉမိပ်ႇ ၵၢၼ်ႉၼူတ်ႈပၼ်မၼ်း ႁၵ်ႉမၼ်းၼႃႇလူး။ ႁဝ်းႁၵ်ႉမၼ်းၵႃႈႁိုဝ် မၼ်းသမ်ႉဢမ်ႇႁၵ်ႉႁဝ်းၼႃႇ၊ မၼ်းသမ်ႉၼီႈၸႃႉႁဝ်းတိၵ်းတိၵ်းၼႃႇၼႆႉ။ ဢဝ်တိုၼ်းဝၼ်းတိုၼ်းဝၼ်းၼႃႇ ၶႂ်ႈပဵၼ်ၵေႃႈပဵၼ်ၵႂႃႇ၊ ၵမ်းလီၵမ်းႁၢႆႉ ၵမ်းၶူဝ်ၵမ်းႁႆႈ မၼ်းသမ်ႉဢမ်ႇႁၵ်ႉႁဝ်းႁေဢိတ်းၼႃႇ။ ႁဝ်းသမ်ႉၵုမ်ႇၵႃႈႁၵ်ႉမၼ်းယူႇတိၵ်းတိၵ်း ထုၵ်ႇလီလူႇယူႇ။ မဵဝ်းဢၼ်မၼ်းပဵၼ်တီႈပိုင်ႈဢိင်ၵိူဝ်းလီလႆႈတႄႉ ႁဝ်းတေဢဝ်ဢႃႇယုဢသၢၵ်ႈ ၼႂ်းၽဝၸၢတ်ႈပၢၼ်ၼႆႉလႄႈ ၵုမ်ႇၵႃႈယွမ်းမၼ်းယူႇတိၵ်းတိၵ်း ၵုမ်ႇၵႃႈႁၵ်ႉတူဝ်ၵူဝ်တၢႆယူႇတိၵ်းတိၵ်းၼႆၵေႃႈ ႁဝ်းတေသုမ်းၸၢတ်ႈပၢၼ်ၼႃႇ။ ဢၼ်ႁဝ်းလီလူႇၼႆႉၵေႃႈ ႁႂ်ႈႁဝ်းဝႆႉၸႂ်ၸိူင်ႉၼႆ မၼ်းၵေႃႈဢမ်ႇၸႂ်ႈဝႃႈၼမ်ၼင်ႇၵဝ်ႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ မၢင်ၽွင်ႈမၢင်ပွၵ်ႈ ႁဝ်းဢုပ်ႇၵၼ်ၼႆႉ ပေႃးပူၼ်ႉၵႂႃႇ ဢမ်ႇတၼ်းႁူႉတူဝ်။ ၶၢဝ်းတၢင်း 2 ၸူဝ်ႈမူင်းၼႆႉ မၼ်းၵေႃႈဝႆးၼႃႇ ပေႃးလီဝႃႈတႄႉတႄႉ။ ၼႂ်း 1 ဝၼ်း 1 လိူၼ် 1 ဝူင်ႈၵေႃႈ ပေႃးဝႆးၼႃႇဢေႃႈဝႃႈ။ ဢၼ် 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ လႆႈဝႃႈမၼ်းဢမ်ႇၸႂ်ႈဝႃႈ ႁိုင်သင်ၵေႃႈႁိုဝ် တေႃႈတႄႉဢိတ်းဢွၼ်ႇၼိုင်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ လွၵ်းလၢႆးတၢၼ်ႇႁဝ်းတေထူပ်းလႆႈ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉၼႆၸိုင် ဢၼ်လမ်ႇလွင်ႈမၼ်းၼႆႉ ဢၼ်တီႈမၼ်းမႃးယႃႉၼႄၸၢၵ်ႈႁဝ်း ၵဝ်းဝႆႉသေႇသေႇၼႆႉ မၼ်းပဵၼ်ဢတ်ႉတၼွၵ်ႈဢႃႈ။ ယႃႇပေဢဝ်မႃးၽုၵ်ႇၸႂ်လႆႈ ၶႆႈၸႂ်ပဵၼ် လွင်ႈသင်သေၵေႃႈယဝ်ႉယႃႇ။ တီႈဢၼ်ႁဝ်းဝူၼ်ႉယူႇၼၼ်ႉ မၼ်းပဵၼ်လွင်ႈတၢင်းလင်ၼႆ တၢင်းၼႃႈတိၵ်းတိၵ်းၵူၺ်း။ တၢၼ်ႇမၼ်းတေတိုၼ်ႇႁူႉတူဝ်ဝႆႉသေႇသေႇၼႆႉ မၼ်းဢမ်ႇမီးဢႃႈ။ ၸႂ်တီႈဢၼ်ႁဝ်းၽူင်ႉပိဝ် မႆႈၸႂ်ဢၼ်ၼႆႉၼႃႈၼႆႉၼႆၸိုင် မၼ်းပဵၼ်လွင်ႈတၢင်းလင် ပူၼ်ႉမႃး၊ ပေႃးဢမ်ႇၸႂ်ႈၵေႃႈ ပဵၼ်လွင်ႈတၢင်းၼႃႈၼႆႉ။ လိူဝ်သေတၢင်းၼႃႈလႄႈတၢင်းလင်ၼႆႉ ဢမ်ႇမီးသင်။ မၼ်းဢမ်ႇမီးၽွၼ်းလီသင်ၼႃႇ ပေႃးတေဝႃႈတႄႉ။ ႁဝ်းထုၵ်ႇလီတိုၼ်ႇႁူႉတူဝ်ဝႆႉသေႇသေႇ ၽွင်းယၢမ်းလဵဝ်ၼႆႉ။ ဢထိထၢၼ်ႇႁဝ်း ႁွင်ႉဝႃႈ သမ်ႇမႃႇဝႃႇယႃႇမ။ ႁႂ်ႈႁဝ်းမၢၼ်ႇမႅၼ်ႈ ဢထိထၢၼ်ႇႁဝ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႆၵေႃႈ ႁဝ်းၵေႃႈၶတ်းၸႂ် ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ။ ပေႃးတေႁဵတ်းလွင်ႈတၢင်းလီၼႆႉ ယႃႇပေၵူဝ်။ မၼ်းထုၵ်ႇလီၵူဝ်။ ႁဵတ်းၵႂႃႇတိၵ်းတိၵ်း မၼ်းပဵၼ်သင် မၼ်းၸၢင်ႈမႃးထုပ်ႉမႃးပေႃႉမႃးတီႁဝ်းၼင်ႇၵဝ်ႇ၊ မၼ်းၸၢင်ႈတေပုတ်းတေႁၵ်းတေၶၢတ်ႇၼင်ႇၵဝ်ႇ။ ယႃႇပေၵူဝ် ယႃႇပေၵၢၼ်ႉမၼ်းၼႆ ပေႃးၶၢဝ်းယၢမ်းမၼ်းပႆႇထိုင်တိူဝ်ႉၵေႃႈ ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း။ သတိပိူၼ်ႈႁႂ်ႈဝူၼ်ႉၼႃႇ ၺၢၼ်ႇပိင်ႇၺႃႇၼႆႉ ႁႂ်ႈဝူၼ်ႉတိၵ်းတိၵ်းဢႃႈ။ ၼင်ႇႁိုဝ်လႄႈ မၼ်းပေႃးတေဝူၼ်ႉဢၼ်မၢၼ်ႇမႅၼ်ႈ ႁၼ်ဢၼ်မၢၼ်ႇမႅၼ်ႈၼၼ်ႉ ႁဝ်းလူဝ်ႇႁႃၵၢၼ်ပၼ်မၼ်းႁဵတ်းဢဝ်တိၵ်းတိၵ်းဢႃႈ။ ဝူၼ်ႉဢၼ်လႂ်ၵေႃႈ ပေႃးႁဝ်းဢဝ်မႃးထတ်းသၢင်တူၺ်းၼႆႉ မၼ်းပဵၼ်တြႃးသဵင်ႈသဵင်ႈဢႃႈ။ တြႃးသဵင်ႈသဵင်ႈ ဢၼ်ဝႃႈၼၼ်ႉ မီးဢၼ်လႂ်တီႈဝႃႈပဵၼ်ႁဝ်းမီးႁဝ်း၊ မီးဢၼ်လႂ်တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ဝူၼ်ႉထတ်းသၢင်တူၺ်းလီလီဢႃႈ။ တင်ႈတႄႇ ဢုတ်ႉၸႃႇယတၼႃႇၶွင်ႁဝ်း လုၵ်ႈလၢင်း ပီႈၼွင်ႉ ၸိူဝ်ႉၶိူဝ်း တင်းမူတ်းတင်းသဵင်ႈၼႆႉ မီးဢၼ်လႂ်တီႈပဵၼ်ၶွင်ႁဝ်းတႄႉ။ ထိုင်တီႈမိူဝ်ႈႁဝ်းတၢႆၵႂႃႇၼႆႉၵေႃႈ ၽႂ်ဢမ်ႇတၢႆၵႂႃႇၸွမ်းႁဝ်းၼင်ႇၵဝ်ႇ။ မီးႁဝ်းၵႃႈလီၵႂႃႇၵေႃႈ လိူဝ်သေ တွၼ်ႈၼင်ႇတူဝ်ႁဝ်းၼႆႉ ႁဝ်းယင်းဢမ်ႇၸၢင်ႈဢဝ်မိူဝ်းၼႃႇ။ လိူဝ်သေဝႃႈ ၵုသူဝ်ႇလႄႈ ဢၵုသူဝ်ႇၵူၺ်းၼႃႇ ဢၼ်တီႈမိူဝ်းၸွမ်းၼၼ်ႉ ယႃႇပေဝႃႈႁင်းတိူဝ်းၼႃႇ။ ဢၼ်ပိူၼ်ႈၼႆႉ ၶႅၼ်းၵႆဢဝ်။ ၵွပ်ႈပိူဝ်ႈၼၼ် ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆ တီႈဢၼ်ႁဝ်းႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်ႁဝ်းဢႃႈ မၼ်းဢမ်ႇၸႂ်ႈၵၢၼ်ၽႂ်။ ၵၢၼ်ပိူၼ်ႈၼႆႉ ႁဝ်းၵေႃႈႁဵတ်းမၼ်းၼမ်ဢႃႈ။ ႁဝ်းလူဝ်ႇႁဵတ်းၵၢၼ်ႁဝ်းၽွင်ႈဢႃႈ။ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈလူး၊ မီးၼမ်ၵေႃႈ တုၵ်ႉၶၼမ်ဢႃႈ၊ မီးၵႄႇၵေႃႈ တုၵ်ႉၶၵႄႇ၊ မီးၵေႃႈ မီးလွင်ႈတၢင်းတုၵ်ႉၶၼၼ်ႉၼႃႇ။ ၸႂ်ႁဝ်းၼႆႉ ႁဝ်းလူဝ်ႇပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ၼႆႉ မိူၼ်ၼင်ႇႁဝ်းမီးႁိူၼ်းဝႆႉၼႆၵေႃႈ ဢဝ်ဢွၵ်ႇသဵင်ႈသဵင်ႈ ၼႂ်းႁေႃၼႂ်းႁိူၼ်းၼၼ်ႉ။ မီးသင်ၵေႃႈ ႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်းၼႆ မိူၼ်ၼင်ႇႁိူၼ်းႁၢမ်းၼၼ်ႉၼႃႇ။ မီးၵႃႈမီးၶၼ်သင်ဢဝ်ၼႆၵေႃႈ ၸူၼ်ၵေႃႈဢမ်ႇၸၢင်ႈမႃးလၵ်ႉဢႃႈ။ ပေႃးမၼ်းမီးၶွင်မီးၵႃႈမီးၶၼ်ဝႆႉၼႆ ၸႂ်တိတ်းၸႂ်ၸပ်းၸႂ်ပႅၼ်းမၼ်းၼႆ တေၵႂႃႇၵေႃႈၸႂ်တိတ်း တေႃႇၵၢၵ်ႇသေႃးထႅပ်းၼႆ လူဝ်ႇမီးၵူၼ်းပႂ်ႉၼႆ မႆႈၸႂ်ဢၼ်ၼႆႉ မႆႈၸႂ်ၼႃႇတိၵ်းတိၵ်းၼႃႇ။ ႁဝ်းၶႂ်ႈၵႂႃႇယူႇဝၢၼ်ႈလႂ်မိူင်းလႂ် ယူႇၵႆတၢၼ်ႇႁိုဝ်ၵေႃႈ မၼ်းတိုဝ်ႉႁဝ်းတိၵ်းတိၵ်းဢၼ်ၼၼ်ႉ မၼ်းမိူၼ်ၼင်ႇၵၢၵ်ႇသေႃးထႅပ်း ဢမ်ႇႁႂ်ႈႁဝ်းၸၢင်ႈၼိုင်ၸၢင်ႈတူင်ႉၼႃႇ။ ပိူၼ်ႈႁွင်ႉဝႃႈ တၢၼ်ႇယူဝ်းသိၼ်ႇ တူဝ်ၼၼ်ႉၼႃႇ။ ၸႂ်တိတ်းၸႂ်ၸပ်းၸႂ်ပႅၼ်း ႁွင်ႉဝႃႈ တၢၼ်ႇယူဝ်းသိၼ်ႇ၊ ၸႂ်တိတ်းၸႂ်ၵပ်းၸႂ်ပႅၼ်း ဢုပႃႇတၢၼ်ႇ မီးမိူဝ်ႈယဝ်ႉမိူဝ်ႈသုတ်း ပဵၼ်ၸိူင်ႉၼႆယူႇတိၵ်းတိၵ်းၼၼ်ႉၼႃႇ။ မၼ်းတေႁဵတ်းႁႂ်ႈႁဝ်းသိူဝ်းၸႂ်ၸိူင်ႉႁိုဝ်လႃႇ။ ၵမ်းၼႆႉ ႁဝ်းသမ်ႉမႃးၽိုၵ်းဝၢင်းတူၺ်းလူး၊ ဢၼ်တီႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်းပူၼ်ႉတီႈၼႆႉ မၼ်းတေဝဝ်ၵႃႈႁိုဝ်ဢႃႈ။ ၽႂ်ၵေႃႈဢမ်ႇႁူႉ ၽႂ်ၵေႃႈဢမ်ႇႁၼ်ၸွမ်းၼႂ်းၸႂ်ႁဝ်းၼင်ႇၵဝ်ႇ။ ႁဝ်းလူဝ်ႇၽိုၵ်းဝႆႉဢွၼ်တၢင်းၼႃႇ။ ပေႃးႁဝ်းဢမ်ႇၽိုၵ်းဝႆႉၼႆၸိုင်ၼႆ ၸမ်ႁဝ်းပဵၼ်ႁဝ်းတၢႆမႃးၼႆႉ ႁဝ်းတေၵႂႃႇၼႄးတၢင်းၽိတ်းပိူၼ်ႈၼႃႇ။ လုၵ်ႈၵဝ်ၵေႃႈဢမ်ႇမႃးတူၺ်းၵဝ်၊ လၢၼ်ၵဝ်ၵေႃႈဢမ်ႇမႃးတူၺ်းၵဝ်၊ ပေႃႈမႄႈၵဝ်ၵေႃႈဢမ်ႇမႃးတူၺ်းၵဝ်၊ ၶဝ်ၵေႃႈဢမ်ႇဢဝ်ၵဝ်ၵႂႃႇ တၢင်းၼႆႉတၢင်းၼႃႈ ဢၼ်ၼႆႉဝႃႈ မၼ်းတေၵႂႃႇၼႄးတၢင်းၽိတ်းပိူၼ်ႈယူႇတိၵ်းတိၵ်းဢႃႈ။ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ ပေႃးႁဝ်းပဵၼ်ဢီႈလေႃးတႄႉၵေႃႈ တေမႃးဢွၵ်ႇမႃးတူၺ်းယူႇၼင်ႇၵဝ်ႇ။ ပေႃးပဵၼ်ၼမ်ပဵၼ်ၼမ်မႃးၼႆ ဢၢၼ်ႇႁူဝ်လိူၼ်ႁူဝ်ပီမႃးတႄႉၵေႃႈ ပိူၼ်ႈၵေႃႈဢမ်ႇတၢင်ႇၼိုင်လႆႈၼင်ႇၵဝ်ႇ။ ပေႃးႁဝ်းသမ်ႉဢမ်ႇမေႃၽိုၵ်း ႁဝ်းသမ်ႉတေၵုမ်ႇၵႃႈၸႂ်ယႂ်ႇပိူၼ်ႈၼႆ ၽႂ်တေတူၺ်းႁဝ်းလႆႈ။ မီးလုၵ်ႈပဵၼ်သၢမ်မုၼ်သၢမ်မႃႉၼႆၵေႃႈ ၶဝ်ၵေႃႈဢမ်ႇယႃလႆႈ။ မီးလုၵ်ႈမီးလၢင်းပဵၼ်ၸဝ်ႈသထေးလူင် မီးငိုၼ်းမီးၶမ်းၼႆၵေႃႈ ပိူၼ်ႈၵေႃႈဢမ်ႇယႃလႆႈဢႃႈ။ ယေႃးၵႃႇ ယႃၵေႃႈတၢႆ ဢမ်ႇယႃၵေႃႈတၢႆၼႃႇ။ ပေႃးထိုင်ဝၼ်းၼိုင်ႈမႃးၼႆႉ မၼ်းတေမီးယၢင်ႇယႃလႆႈလႃႇ။ မီးဢုတ်ႉၸႃႇယတၼႃႇၵေႃႈ ဢမ်ႇၸၢင်ႈယႃလႆႈ။ မီးယႃႈယႃလီၶႅမ်ႉၵႃႈႁိုဝ်ၼႆၵေႃႈ ဢမ်ႇယႃလႆႈ။ မၼ်းပဵၼ်ထမ်ႇမတႃႇ ႁူႉဝႃႈၵိူတ်ႇယဝ်ႉတေတၢႆၵူၺ်း၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇမႃးၽိုၵ်းဝႆႉလႃးလႃးၼႆ ၵၢၼ်ဢၼ်ဝႆႉဝၢင်းၸႂ်ႁဝ်း ဢမ်ႇမီးမႃးၼႆ ၸႂ်ႁဝ်းတေပဵၼ်ႁူင်ႇ ၸႂ်ႁဝ်းတေမႆႈၸႂ်။ ပေႃးတၢႆလူၺ်ႈလွင်ႈလေႃးၽ ၸႂ်တိတ်းၸႂ်ၸပ်းၸႂ်ပဵၼ် လုၵ်ႈဢမ်ႇပေႉတူဝ် လၢၼ်ဢမ်ႇပေႉတူဝ် မႆႈၸႂ်ၶဝ်။ ပေႃးထိုင်မိူဝ်ႈၸႂ်ၶၢတ်ႇၵႂႃႇ ႁမ်ႉၵႂႃႇပဵၼ်ပဵၵ်ႉတႃႇ၊ ၸႂ်တိတ်းသင်ၵေႃႈ ၵႂႃႇပဵၼ်ၼၼ်ႉၼႃႇ။ ပေႃးၸႂ်လေႃးၽၼႃႇၵေႃႈ တၢႆဢွၼ်ႇပဵၼ်ပဵၵ်ႉတႃႇ။ ပေႃးၸႂ်တေႃးသၼႃႇၼႆၵေႃႈ ၼႄးတၢင်းၽိတ်းပိူၼ်ႈၵေႃႉၼႆႉၵေႃႉၼၼ်ႉၼႆၵေႃႈ ဢၵုသူဝ်ႇၼႆႉ ၵိူတ်ႇၶိုၼ်ႈမႃး။ ပေႃးဢၵုသူဝ်ႇၵိူတ်ႇၶိုၼ်ႈမႃးၵေႃႈ ၵႂႃႇတူၵ်းၼရၢႆးဢႃႈ။ ပေႃးတၢႆလူၺ်ႈလွင်ႈမေႃးႁၼႆ ဢမ်ႇႁူႉသင်ဢႃႈ။ တူဝ်ၸဝ်ႈၵဝ်ႇ လႆႈႁဵတ်းသင်ဝႆႉ တၢင်းလီၼၼ်ႉ ဢမ်ႇၶုၵ်းၸႂ်လႆႈဢႃႈ။ လႆႈလူႇလႆႈတၢၼ်းဝႆႉလႄႈသင် လႆႈၵမ်သိၼ်ဝႆႉလႄႈသင် ဢမ်ႇၶုၵ်းၸႂ်လႆႈဢႃႈ။ ပေႃးထိုင်မိူဝ်ႈဢမ်ႇၶုၵ်းၸႂ်လႆႈမႃးၼႆၵေႃႈ ၵႂႃႇပဵၼ်ဢႃႈ ၵႂႃႇပဵၼ်သတ်းတိရိတ်ႉသၢၼ်ႇ။ ၵေႃႈၼႆ ပေႃးတၢႆလူၺ်ႈဢတ်ႉတမႃႇၼၼႆ ႁဝ်းၵႂႃႇပဵၼ်ႁႅင်းလႃႇ ၵႂႃႇပဵၼ်ဢသုရၵၢႆႇ ပဵၼ်ၽူၼ်။ ၸႂ်လႄႈမၼ်းပဵၼ်ၼႆ ႁဝ်းၵေႃႈႁူႉလီလီဢႃႈ။ ဢၼ်ၼႆႉ ပေႃးႁဝ်းမႃးၼင်ႈတြႃးတူၺ်းၼႆ ႁဝ်းႁၼ်လီလီ ၸႂ်ႁဝ်းၼႆႉပဵၼ်ႁိုဝ်။ ၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ် ၸႂ်ၸႃႉ ၸႂ်ဢမ်ႇလီၼႆႉ ပေႃးမၼ်းၸဵပ်းမၼ်းသႅပ်ႇမႃးၼႆႉ တိုၼ်းၸဵပ်းဢႄႇ ၸႂ်ၵေႃႈသမ်ႉပိဝ်ၸွမ်းဢႄႇ ၸိူင်ႉၼၼ် မၼ်းႁၼ်လီလီဢႃႈ။ မိူဝ်ႈဢၼ်ႁဝ်းၸမ်တေတၢႆမႃးၼႆႉ မၼ်းတေပဵၼ်ၼၼ်ၼႃႇ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆႉ မၼ်းတေလူင်းတၢင်းတႂ်ႈ မၼ်းတေဢမ်ႇဢွၼ်ႁဝ်းၶိုၼ်ႈတၢင်းၼိူဝ်။ ၸင်ႇဝႃႈ ပေႃးႁဝ်းမႃးၽိုၵ်းၸဵပ်း ၽိုၵ်းတုၵ်ႉၶဝႆႉၼႆႉ ၸဵပ်းၵေႃႈႁိုဝ်ၸဵပ်း ယႃႇပေၵူဝ်။ ၵမ်းပေႃးယဝ်ႉၵေႃႈ မၼ်းတေၵႂႃႇဝႆႉၼင်ႇၵဝ်ႇ။ ဢမ်ႇမီးဢၼ်လႂ် တေယူႇထႃႇဝရမၼ်ႈၵိုမ်းလႆႈ။ ၵွပ်ႈပိူဝ်ႈႁၢင်ႈၼႆ ႁဝ်းဢမ်ႇပၢႆႈမၼ်းပူၼ်ႉလႆႈ။ ၸဵပ်းလႄႈတုၵ်ႉၶၼႆႉ ပၢႆႈၵိူဝ်ႈၵေႃႈ တိုၼ်းဢမ်ႇပူၼ်ႉလႆႈ။ မၼ်းမိူၼ်ၼင်ႇ ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ။ ႁဵတ်းၸိူင်ႉသမ်ႉ တေႁဵတ်းႁိုဝ်လီလႃႇ။ ပေႃးၼၼ် ပေႃးဢမ်ႇပၢႆႈပူၼ်ႉလႆႈၼႆ ႁဝ်းတေလႆႈမေႃၽိုၵ်းယူႇၸွမ်းမၼ်းၼႃႇ။ ၵွပ်ႈပိူဝ်ႈဢမ်ႇပၢႆႈလႆႈ ၵေႃႈၵႃႈတေလႆႈၽိုၵ်းယူႇၸွမ်းမၼ်းၼႃႇ။ ယူႇၸွမ်းမၼ်းယူႇသေတႃႉၼႆၵေႃႈ မိူၼ်ၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ်။ ပေႃးႁဝ်းမေႃၽိုၵ်း ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း ၸဵပ်းၵေႃႈပဵၼ်လွင်ႈၸဵပ်းလႄႈ ႁဝ်းဢမ်ႇၵႂႃႇၸဵပ်းၸွမ်း ႁဝ်းဢမ်ႇၵႂႃႇသင်ႇမၼ်း ၵမ်းပေႃးယဝ်ႉ မၼ်းတေႁၢႆၵႂႃႇ။ ဢၼ်ၼႆႉ ႁွင်ႉဝႃႈဢၼတ်ႉတ။ ပေႃးဝႃႈပဵၼ်ၸဵပ်း ႁဝ်းၵေႃႈပဵၼ်ဢတ်ႉတႁဝ်းၼႃႇ။ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ပဵၼ်တူဝ်ၵဝ်ၸဵပ်း ပဵၼ်ၸႂ်ၵဝ်ၸဵပ်း ၵဝ်ၸဵပ်းၼႃႇ ၵဝ်ၶၢၼ်ၸႂ်ၼႃႇ ၽႂ်ၵေႃႈဢမ်ႇတူၺ်းၵဝ် ၽႂ်ၵေႃႈဢမ်ႇၼႄၼႄၼႃႇ မၼ်းပဵၼ်ဢတ်ႉတမူတ်းမူတ်းၼႃႇ။ တၢင်းၵႂႃႇမၼ်းၼႆႉ မၼ်းတေဢွၼ်လူင်းတၢင်းတႂ်ႈ။ ပေႃးဝႃႈမၼ်းႁတ်းႁတ်းႁၢၼ်ႁၢၼ်ၼႆ မၼ်းၶႂ်ႈၸဵပ်းၵေႃႈၸဵပ်း ႁၼ်ယူႇ ႁူႉယူႇ ယွမ်းႁပ်ႉၼႃႇ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတၼႆႉ ပေႃးၽိုၵ်းၸိူင်ႉၼႆယူႇသေႇသေႇ မၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈပဵၼ်ႁိုဝ်ၵေႃႈယဝ်ႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈႁဝ်း ၼႆႉႁွင်ႉဝႃႈဢၼတ်ႉတ။ မၼ်းဢမ်ႇၸႂ်ႈၶႃႁဝ်း ဢၼတ်ႉတ၊ မၼ်းဢမ်ႇၸႂ်ႈဢႅဝ်ႁဝ်း ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ႁဝ်း ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ႁဝ်း ဢၼတ်ႉတ၊ မၼ်းဢမ်ႇၸႂ်ႈၸဵပ်းႁဝ်း ဢၼတ်ႉတ။ ပေႃးၵႆႉႁဵတ်းၸိူင်ႉၼႆယူႇတိၵ်းတိၵ်းၼႆ ၽိုၵ်းယူႇတိၵ်းတိၵ်းၼႆၸိုင် ပေႃးထိုင်မိူဝ်ႈၸႂ်မၼ်းၶၢတ်ႇၵႂႃႇၼႆၵေႃႈ ၶိုၼ်ႈတၢင်းၼိူဝ်။ ၼိုင်ႈ ၸၢင်ႈမေႃပဵၼ်လွင်ႈဢရိယႃႇ၊ သွင် ပေႃးတၢႆၵႂႃႇၼႆၵေႃႈ ပဵၼ်ဢရိယႃႇၵေႃႈပဵၼ်လႆႈ။ ၵူၺ်းၵႃႈ တေလႆႈၽိုၵ်းသေႇသေႇၼႃႇ၊ ဢမ်ႇၸႂ်ႈဝႃႈ မႃးၽိုၵ်းၼိုင်ႈပွၵ်ႈတႄႉၵေႃႈ မဵဝ်းပႃၼၼ်ႉၼႃႇ ပေႃးဝႃႈမၼ်းဢွၵ်ႇမႃးတၢင်းၼွၵ်ႈတႄႉၵေႃႈ မၼ်းဢမ်ႇၸၢင်ႈတဵၼ်ႈၼႃႇ။ ၵူၺ်းၵႃႈ ပေႃးမၼ်းၶဝ်ႈၶိုၼ်းယူႇၼႂ်းၼမ်ႉၼႆၵေႃႈ မၼ်းၶႅၼ်းလႅတ်းလိူဝ်ၵဝ်ႇၼၼ်ႉၼႃႇ။ ႁဝ်းတေလႆႈမေႃၽိုၵ်း ယႃႇပေၵူဝ်။ ၶွင်လီၼႆႉ မၼ်းမီးတီႈၸဵပ်းၼၼ်ႉၼႃႇ။ ယႃႈလီၼႆႉ မီးတီႈတုၵ်ႉၶၼၼ်ႉၼႃႇ။ ယႃႈဝိူဝ်ႇၼႆႉ မီးတီႈဢၼ်သုၶၼၼ်ႉၼႃႇ။ ယႃႇပေတိတ်းပျေႃႇ။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ မၼ်းတိတ်းဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ။ ထွမ်ႇယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼူမ်ယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉ ၸိူၵ်ႈယဝ်ႉ၊ ထီးယဝ်ႉ ၸိူၵ်ႈယဝ်ႉ၊ ၼုင်ႈယဝ်ႉ ၸိူၵ်ႈယဝ်ႉ၊ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်။ ႁူဢမ်ႇၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈထီးၸၢင်ႈၼုင်ႈဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ မၼ်းဢမ်ႇၸႂ်ႈပဵၼ်လွင်ႈလီၼႃႇ ဢၼ်ပျေႃႇၼၼ်ႉ။ မၼ်းမိူၼ်ၼင်ႇယႃႈဝိူဝ်ႇ။ ၵွပ်ႈပိူဝ်ႈၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ မၼ်းတိတ်းပျေႃႇတိတ်းမူၼ်ႈ။ ထၢင်ႇဝႃႈမၼ်းပဵၼ်ၶွင်လီၼႃႇ။ မၼ်းလိုမ်းတုၵ်ႉၶပႅတ်ႈဢႃႈ။ ထိုင်မိူဝ်ႈတုၵ်ႉၶဢီႈလွၼ်ႇမႃးၼႆၵေႃႈ ဢမ်ႇၶႂ်ႈႁပ်ႉလႆႈၼၼ်ႉၼႃႇ။ သမ်ႉၵူဝ်တုၵ်ႉၶၼႆႉ။ ပေႃးပိူၼ်ႈသႄႉၼႄၵေႃႈ ဢမ်ႇၸႂ်ႈၵေႃႈ ပေႃးႁူႉဝႃႈဢမ်ႇၸႂ်ႈၵေႃႈ မၼ်းႁၢင်ႈလီၵိုဝ်းၵေႃႈ ႁဝ်းၵေႃႈႁူႉဝႃႈမၼ်းႁၢင်ႈၸႃႉၼၼ်ႉၼႃႇ၊ မၼ်းႁွမ်ၵိုဝ်းၵေႃႈ ႁဝ်းၵေႃႈဝႃႈမၼ်းမဵၼ်ၼၼ်ႉၼႃႇ။ မၼ်းလီထီႉလႄႈ ၼုင်ႈၵႃႈႁိုဝ်ၼႆၵေႃႈ ႁဝ်းၵေႃႈတိုၼ်းဝႃႈမၼ်းလီၼုင်ႈလီထီႉၼၼ်ႉၼႃႇ။ မၼ်းလီၵိၼ်တၢၼ်ႇႁိုဝ် ဢၼ်ပိူၼ်ႈႁဵတ်းၼၼ်ႉၼႆၵေႃႈ ႁဝ်းၵေႃႈတိုၼ်းဝႃႈမၼ်းလီၵိၼ်ၼၼ်ႉၼႃႇ။ ႁဝ်းၵေႃႈတိုၼ်းဢမ်ႇၸိူၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈႁဝ်းဢမ်ႇၸိူၵ်ႈၼၼ်ႉၼႃႇ တုၵ်ႉတီႈဢၼ်ဢမ်ႇၸိူၵ်ႈမႃးၼၼ်ႉၼႃႇ မၼ်းၶႂ်ႈလီပၢၼ်တၢႆၵေႃႈ သေတီႈႁဝ်းဢမ်ႇၸိူၵ်ႈၼႃႇ။ ၵွပ်ႈပိူဝ်ႈၼၼ် ၵူၺ်းၵႃႈ ၶွင်လီၼႆႉ မၼ်းသမ်ႉမီးတီႈတုၵ်ႉၶ။ ပိူၼ်ႈၶႂ်ႈသႄႉၶႂ်ႈၼႄးၸိူဝ်းၵေႃႈယဝ်ႉ ႁဝ်းဝႆႉမိူၼ်ၼင်ႇ သြႃႇသုမႃးႁဝ်းၵေႃႉၼိုင်ႈ ယႃႇပေၵႂႃႇ ၶိူင်ႈပွင်ႁဵတ်းယၢၼ်ႇသူႇ မၼ်းတေလႃႇလႆႈ တိုၼ်းဝၼ်းတိုၼ်းဝၼ်းၵေႃႈ ဢမ်ႇပဵၼ်လႆႈ၊ တေလႃႇတိုၼ်း တေသႄႉၼႄးႁဝ်း တိုၼ်းဝၼ်းတိုၼ်းဝူင်ႈၵေႃႈ ဢမ်ႇပဵၼ်လႆႈ။ ပေႃးပဵၼ်လႆႈၵေႃႈ ပဵၼ်ၵူၼ်းယွင်ႇဝႆႉၼင်ႇၵဝ်ႇ၊ ၵူၼ်းယွင်ႇၼၼ်ႉ ပိူၼ်ႈဢမ်ႇႁဵတ်းလႆႈၼင်ႇၵဝ်ႇ။ ႁဝ်းတေလႆႈဝႆႉၸႂ်တီႈလႂ်ဢႃႈ။ ၶွင်လီၼႆႉ မၼ်းမီးတီႈတုၵ်ႉၶ။ ပေႃးႁဝ်းၽိုၵ်းတုၵ်ႉဢမ်ႇၶီ လီဢမ်ႇသိူဝ်းၼႆ ယူႇၵပ်းတုၵ်ႉၶၵေႃႈ ဢမ်ႇၵူဝ်တုၵ်ႉၶ။ မၼ်းၶႂ်ႈတုၵ်ႉၶၸိူင်ႉႁိုဝ်ၵေႃႈယဝ်ႉ ႁဝ်းတေလႆႈယိူၼ်ႉယၢပ်ႇ၊ မၼ်းၶႂ်ႈသုၶၵႃႈႁိုဝ်ၵေႃႈယဝ်ႉ ႁဝ်းယႃႇပေလိုမ်းတူဝ်။ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁဝ်းလူဝ်ႇယိူၼ်ႉလႆႈ။ မိူၼ်ၼင်ႇ ႁဝ်းႁဵတ်းသၢင်ႈပွင် ႁဵတ်းသင်ၵေႃႈယဝ်ႉဢႃႈ၊ ႁဵတ်းလွင်ႈတၢင်းပၢႆးမၢၵ်ႈမီးၵေႃႈယဝ်ႉဢႃႈ၊ ဢူႈလူႇငဝ်ႈပိုင်းမၼ်းၼႆႉၵေႃႈ တေလႆႈယၢပ်ႇဢႃႈ၊ တေလႆႈတုၵ်ႉၶဢႃႈ။ ဝၢႆးသေႁဝ်းယၢပ်ႇဝႆႉ ဢူႈလူႇငဝ်ႈပိုင်းမၼ်းယဝ်ႉၼႆႉ ႁဝ်းလႆႈတုၵ်ႉၶမႃး တင်ႈတႄႇႁူဝ်ငဝ်ႈပိုင်းမၼ်းယဝ်ႉၼႆႉ ဝၢႆးမႃးၵေႃႈ ႁဝ်းၵေႃႈၸၢင်ႈသိူဝ်းသႃႇ။ ပေႃးႁဝ်းယၢမ်ႈပျေႃႇမူၼ်ႈဝႆႉ တင်ႈတႄႇႁူဝ်ငဝ်ႈပိုင်းမၼ်းၼႆႉ ဝၢႆးမႃးၸၢင်ႈတုၵ်ႉၶ။ ၵၢၼ်ႁဵတ်းတြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၶွင်ဝႃႈမၼ်းပဵၼ်သဵတ်ႈၸႃႇၼႃႇ၊ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႃႇ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ဢၼ်ႁွင်ႉဝႃႈ သမုတယသဵတ်ႈၸႃႇၼၼ်ႉ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်ပိူၼ်ႈပဵၼ်ႁဝ်း၊ မီးပိူၼ်ႈမီးႁဝ်းၼၼ်ႉၼႃႇ၊ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် ပဵၼ်ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ် မီးၶၼ်ႇထႃႇၶွင်ၵဝ်ၼႆႉ ဢၼ်ၼႆႉပဵၼ်ဢၵျွင်းတုၵ်ႉၶၼႃႇ။ သမ်ႉတေလႆႈႁဵတ်းႁိုဝ်လႃႇ။ ပေႃးမီးဢၵျွင်းတုၵ်ႉၶၵေႃႈ ဢၵျွင်းသုၶၼႆႉမီးဢေႃႈ။ ပေႃးမီးဢၵျူဝ်းတုၵ်ႉၶၵေႃႈ ဢၵျူဝ်းသုၶၼႆႉမီးဢေႃႈ။ မၼ်းပဵၼ်ၵူႈၵၼ်ၼႃႇ။ ဢၼ်မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢၼ်ႁဝ်းထုၵ်ႇလီႁူႉၼႆႉ ႁဵတ်ႇတုၵ်ႉၶ ၽူၼ်တုၵ်ႉၶ၊ ႁဵတ်ႇသုၶ ၽူၼ်သုၶ ၼႂ်းဢရိယသဵတ်ႈၸႃႇသီႇၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ ပဵၼ်ႁဵတ်ႇဢၵျွင်းသုၶ။ ႁဵတ်ႇတႃႇတေလႆႈမႃးဢမတထၢတ်ႈၼႃႇ တႃႇတေလႆႈယႃႈယႃဢမ်ႇတၢႆ။ ၵွပ်ႈပိူဝ်ႈၼၼ် တႃႇႁဝ်းတေလႆႈယႃႈယႃဢမတၼၼ်ႉၼႆၵေႃႈ ႁဝ်းတေလႆႈၶၢမ်ႇတုၵ်ႉၶ ၶၢမ်ႇၸဵပ်း ၽွင်ႈ မၼ်းၸဵပ်းတႄႉ ယင်းၸၢင်ႈႁၢႆၸႂ်ယူႇ၊ ထိုင်ၶိင်ႇၶၢဝ်းယၢမ်း ယင်းၸၢင်ႈပေႃးယူႇ။ ပေႃးၸဵပ်းယူႇၼႂ်းၼႃးလၢႆးၼႆႉ မၼ်းၸၢင်ႈပေႃးၼႃႇ ၶဝ်ဝႃႈၼႆႉ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ ထႃတီႈၵတ်းယဵၼ်မီးဝႃႈ ထူၺ်ႈၸႂ်ပေႃးဢမ်ႇတၼ်းဝႃႈ။ တၢင်းတုၵ်ႉၶဝေႇတၼႃႇ တီႈဢၼ်ႁဝ်းလႆႈၶၢမ်ႇဢၵုသူဝ်ႇ လႆႈႁဵတ်းဝႆႉၼၼ်ႉ ဢၼ်ၼႆႉႁဝ်းမႃးႁဵတ်းၵၢၼ်တြႃးၵူၺ်းတႄႉ 2 ၸူဝ်ႈမူင်းၵူၺ်းတႄႉ မၼ်းၵေႃႈဢမ်ႇတၼ်းၼၼ်ႉ။ ပေႃးႁဝ်းယိူၼ်ႉယၢပ်ႇဝႆႉမိူဝ်ႈလူႇငဝ်ႈပိုင်းမၼ်း ယိူၼ်ႉတုၵ်ႉၶဝႆႉမိူဝ်ႈလူႇငဝ်ႈပိုင်းမၼ်းၼႆၵေႃႈ ယိူၼ်ႉတုၵ်ႉၶလႆႈၵေႃႈ တေထိုင်သုၶ၊ ယိူၼ်ႉလႆႈၵေႃႈ ပဵၼ်ထႅင်ႈၶမ်းဢႃႈ၊ ယိူၼ်ႉလႆႈၵေႃႈ ပဵၼ်လမ်းမႆႉဢႃႈ။ မိူၼ်ၼင်ႇၵိလေႇသႃႇၼႆႉ မၼ်းၽဝ်တီႈလဵဝ် လူမ်းႁႅင်းၾႆးလု လိၼ်ၶႅမ်ၼမ်ႉႁႅင်ႈ တၢၼ်ႇမၼ်းတေၽဝ်ၵိလေႇသႃႇၼႆႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈ ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉ မႃးၵူႈၸိူဝ်ႉၵူႈလွင်ႈဢႃႈ။ ၵူၺ်းၵႃႈ မၼ်းၶႂ်ႈၽဝ်ၵေႃႈၽဝ်ဢႃႈ၊ ပေႃးပဵၼ်ၶမ်းၸႅတ်ႈၵေႃႈ မၼ်းတိုၼ်းၸႅတ်ႈယူႇ။ 1 ဝၢတ်ႇၵေႃႈ တိုၼ်းမီး 1 ဝၢတ်ႇယူႇ၊ 1 ၸၢပ်ႈၵေႃႈ တိုၼ်းမီး 1 ၸၢပ်ႈယူႇ။ ပေႃးၽဝ်တိၵ်းတိၵ်းၵေႃႈ မၼ်းတေလႆႈၶမ်းၸႅတ်ႈမႃးယဝ်ႉ။ ပေႃးဢမ်ႇၽဝ်ၵေႃႈ ၶမ်းမၼ်းၸႅတ်ႈလႆႈ။ မၼ်းတေလႆႈၸႂ်ႉၾႆးႁႅင်းႁႅင်း ၸႂ်ႉလူမ်းႁႅင်းႁႅင်းၼႃႇ တႃႇတေၽဝ်။ ထိုင်ပေႃးပဵၼ်ၶမ်းၸႅတ်ႈ မၼ်းႁွင်ႉဝႃႈ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ။ မႆႉမၼ်းၼႆႉ ၶႂ်ႈၵႅၼ်ႇၵေႃႈၵႅၼ်ႇ ၶႂ်ႈမီးၵႃႈၶၼ်ၵေႃႈမီး၊ ပေႃးဝႃႈသႂ်ႇၾႆးၵေႃႈ ပဵၼ်တဝ်ႈမူတ်းဢႃႈ။ ပေႃးႁဝ်းဢမ်ႇယိူၼ်ႉလႆႈၵေႃႈ ပဵၼ်တုမ်ႇမႆႉၼၼ်ႉၼႃႇ ပဵၼ်လမ်းမႆႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းမီးတီႈဢၼ်ႁဝ်းလွင်းယိူၼ်ႉလႆႈ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ယိူၼ်ႉတင်းဝၼ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ယိူၼ်ႉ 1 ၸူဝ်ႈ 2 ၸူဝ်ႈမူင်းၵူၺ်း ပဵၼ်လႆႈယူႇ၊ ယိူၼ်ႉ 2 ၸူဝ်ႈမူင်းၵူၺ်းလူး။ ၽွၼ်းလီမၼ်းၼႆႉ မၼ်းတေမႃးတၢင်းလင် ပဵၼ်ႁိုဝ်မႃးၵေႃႈ ပေႃးႁဝ်းတူၺ်းၵႂႃႇၸိူင်ႉၼႆၼႆႉ မိူဝ်ႈဢၼ်ႁဵတ်းတႄႉယၢပ်ႇ လိူဝ်ၸႂ်။ ၵူၺ်းၵႃႈ ထိုင်မိူဝ်ႈပေႃးၼႆႉ မၼ်းဝဝ်ၼိူဝ်ႉဝဝ်တူဝ်ဝဝ်ၸႂ် မၼ်းလၢင်ႉၼႃႇ မၼ်းလၢင်ႉတူဝ်လၢင်ႉၸႂ်ႁဝ်း။ ၸွင်ႇၼၼ် ဝေႇတၼႃႇၼႆႉ မၼ်းပဵၼ်ၶိူင်ႈတႃႇတေလၢင်ႉ။ တူဝ်လၢင်ႉသႂ်ႁဝ်း ပေႃးၸိုၼ်ႈပွတ်ႇၶၢဝ်သႂ် မၼ်းၸင်ႇတေပဵၼ်ဢၼ်ၸႅတ်ႈမႃးလႆႈ။ လႄႈၵေႃႈ ဝၼ်းၼၼ်ႉ ၽူၼ်ဢၵျူဝ်းသုၶၼႆႉ သမ်ႉပဵၼ်သင်လႃႇ၊ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉပဵၼ်သင်၊ ၼိပ်ႉပၢၼ်ႇၼႆႉ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ပေႃးဢမ်ႇၵိူတ်ႇထဝ်ႈပဵၼ်တၢႆၵေႃႈ ဢမ်ႇမီးယဝ်ႉ တုၵ်ႉၶ။ တီႈၵေႇသုတ်းမၼ်းၼႆႉ ပေႃးႁဝ်းပိၵ်ႉဢပႄႇသီႇၽုမ်ႇမိလႆႈၼႆၵေႃႈ တင်းၸဵတ်းၸၢတ်ႈၵေႃႈ ႁဝ်းဢမ်ႇတၢႆဢႃႈ။ ပေႃးတၢႆတင်းၸဵတ်းပွၵ်ႈၵေႃႈ ၶိုၼ်ႈတၢင်းၼိူဝ် လူင်းတၢင်းတႂ်ႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်ၼႆ ႁွင်ႉဝႃႈ ဢရိယႃႇ။ ပုထုဇၼႃႇၼႆႉ ပွၵ်ႈၶိုၼ်းတၢင်းလင်တိၵ်းတိၵ်း ၼႃႇ ၼႃႇ ဢတ်ႉတၼႃႇ ၼၼ်ႉၼႃႇ ဢမ်ႇပူၼ်ႉၼႂ်းၽႅၼ်ႇလိၼ်လႆႈလႄႈဢႃႈ။ ၵုမ်ႇၵႂႃႇလူင်းယူႇတၢင်းတႂ်ႈတိၵ်းတိၵ်းၼၼ်ႉၼႃႇ။ ဢၼ်လူင်းၼႆႉသမ်ႉငၢႆႈ ဢၼ်ၶိုၼ်ႈၼႆႉမၼ်းယၢပ်ႇ။ မၼ်းယၢပ်ႇဢဝ်သေတႃႉၼႆၵေႃႈ ပေႃးႁဝ်းမေႃဝႆႉဝၢင်းၸႂ် ႁဝ်းဢမ်ႇယၢပ်ႇၶူဝ်းၼၵ်းၼႆၵေႃႈ မၼ်းၵေႃႈဢမ်ႇယၢပ်ႇ မၼ်းၵေႃႈမဝ်ဢႃႈ။ ပေႃးႁဝ်းမီးၶူဝ်းဢၼ်ၼႆႉၵေႃႈလူဝ်ႇဢဝ် ဢၼ်ၼႃႈၵေႃႈလူဝ်ႇဢဝ်ၵေႃႈ ႁဝ်းယၢပ်ႇၶူဝ်းၼၵ်းၶိုၼ်ႈလွႆၼႃႇ။ ဢၵုသူဝ်ႇၼႆႉ မၼ်းမိူၼ်ၼင်ႇႁဝ်းယၢပ်ႇမၢၵ်ႇႁိၼ်ၶိုၼ်ႈလွႆဢႃႈ။ လွင်ႈလေႃးၽ တေႃးသ မေႃးႁ မႃႇၼၼႆႉ ဝူၼ်ႉၼမ်ၵေႃႈ ၵေႃႈတုၵ်ႉၶၼမ်ၶႃႈၼၼ်ႉ ယၢပ်ႇၼမ်ၶႃႈၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ဢမ်ႇၵႂႃႇၶိုၼ်းလႆႈၵေႃႈ ၵိင်ႈတူၵ်းလွႆဢႃႈ။ ၵေႃႈၼႆ ပေႃးဝႅၵ်ႇၵုသူဝ်ႇလူး ဝႅၵ်ႇတႃႇၼ သီႇလလူး မိူၼ်ဝႅၵ်ႇငိုၼ်းဝႅၵ်ႇၶမ်းဝႃႈ၊ မိူၼ်ဝႅၵ်ႇငိုၼ်းဝႅၵ်ႇၶမ်းၶိုၼ်ႈလွႆဝႃႈ၊ ဝႅၵ်ႇငိုၼ်းဝႅၵ်ႇၶမ်း ဝႅၵ်ႇသႅင်ၶိုၼ်ႈလွႆဝႃႈ။ ဝႅၵ်ႇငိုၼ်းၼႆႉ မိူၼ်ၼင်ႇပဵၼ်တႃႇၼ၊ ဝႅၵ်ႇၶမ်းၼႆႉ မိူၼ်သီႇလ၊ ဝႅၵ်ႇသႅင်ၼၼ်ႉ မၼ်းမိူၼ်ၼင်ႇ သမထ။ ၵူၺ်းၵႃႈ မၼ်းယင်းတိုၵ်ႉဝႅၵ်ႇယူႇၼၼ်ႉၼႃႇ။ ပေႃးမၼ်းဝႅၵ်ႇၵေႃႈ မၼ်းမီးၸႂ်တိတ်းလွင်ႈငိုၼ်းလွင်ႈၶမ်းလွင်ႈသႅင် ၵႂႃႇၸွမ်းတႃႈၸွမ်းတၢင်း ဢမ်ႇသင်ႇထုၵ်ႇ ပိူၼ်ႈယင်းၸၢင်ႈၸူၼ်ဢဝ် ပိူၼ်ႈယင်းၸၢင်ႈလၵ်ႉဢဝ် ယင်းမေႃမႆႈၸႂ်ယွၼ်ႉမၼ်းၼၼ်ႉၼႃႇ ဢဝ်ဝႃႈ။ ပေႃးၵပ်းၵၢႆႇလူၺ်ႈလေႃးၵုတ်ႉတရႃႇၼႆႉ ဢမ်ႇဢဝ်သင်ဢီႈၸိူဝ်ႉဢီႈလွင်ႈဢႃႈ။ ငိုၼ်းၵေႃႈဢမ်ႇယၢၵ်ႇ ၶမ်းၵေႃႈဢမ်ႇယၢၵ်ႇ သႅင်ၵေႃႈဢမ်ႇယၢၵ်ႇဢႃႈ။ ပေႃးဢမ်ႇမီးသင်ဢဝ်ၼႆ ၼႆႉၵႂႃႇၼႆႉ မၼ်းမဝ်လီၼႃႇ၊ မၼ်းဢမ်ႇမီးၸႂ်တိတ်းၸႂ်ၸပ်းသင်ဢဝ်လူး၊ ထိုင်ၵေႃႈထိုင်ဝႆးဢႃႈ၊ ထိုင်ဝႆးလိူဝ်ပိူၼ်ႈ။ ဢၼ်ပိူၼ်ႈဝႅၵ်ႇဝႆႉၼႆႉ မၼ်းၼၢၼ်းထိုင်ဢႃႈ၊ မၼ်းၼၢၼ်းထိုင်ၸိူဝ်ႉလႃႇ။ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၵဝ်ၵေႃႈလႆႈလူႇလႆႈတၢၼ်း လႆႈႁဵတ်းၵုသူဝ်ႇမႃးၼမ်ၼႃႇဝႃႈ။ ၼိပ်ႉပၢၼ်ႇၼႆႉၵေႃႈ လွႆးလွႆးၵွၼ်ႇၵႂႃႇ။ မၼ်းၶႂ်ႈလႆႈ မၼ်းယင်းတိုၵ်ႉၸႂ်တိတ်းငိုၼ်းၼၼ်ႉၼႃႇ၊ ၶႂ်ႈလႆႈၵွၼ်ႈငိုၼ်းယူႇၼၼ်ႉၼႃႇ။ မၢင်ၽဝ်ႇၵေႃႈ သမ်ႉတေဝႃႈ ၼႂ်းၽဝၸၢတ်ႈၼႆႉၼႆႉ ၵဝ်ၵေႃႈမီးသိၼ်ယူႇလူး၊ သိၼ်ၵဝ်ၼႆႉ ဢမ်ႇႁၵ်းဢမ်ႇၵိူင်းတၢင်းလႂ်လူး၊ သိၼ်ႁႃႈၵေႃႈ မီးယူႇတဵမ်တဵမ်၊ သိၼ် 10 ၵေႃႈ မီးယူႇတဵမ်တဵမ်၊ သိၼ် 8 သိၼ် 10 သိၼ် 227 ၼၼ်ႉၵေႃႈ မီးယူႇတဵမ်တဵမ်လူး ၼႆဝႃႈ၊ ပိုင်ႈဢိင်လိူဝ်သိၼ် ၼႆဝႃႈ။ မိူၼ်ၼင်ႇ ဝႅၵ်ႇၶမ်းဝႆႉဝႃႈ။ မၢင်ၵေႃႉမၢင်ၽဝ်ႇ ပိုင်ႈဢိင်သမထဝႃႈ၊ မၼ်းလႆႈပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸိူင်ႉၼႆၼႃႇ။ ပိုင်ႈဢိင် ၵဝ်မီးသႅင်ဝႆႉယဝ်ႉဝႃႈ၊ ၼိပ်ႉပၢၼ်ႇတႄႉ ဢမ်ႇပႆႇၵႂႃႇတႄႉၵေႃႈလႆႈ။ ၵဝ်လႆႈလူႇဝႆႉၼမ်ယဝ်ႉ၊ ၵဝ်မီးသိၼ်သီႇလဝႆႉယဝ်ႉ၊ ၵဝ်မီးသမထ ၵဝ်လႆႈသမထယဝ်ႉၼႆ။ ဢမ်ႇသၢင်ႇထုၵ်ႇၼႆ ယင်းၸၢင်ႈဢွၼ်ႁဝ်းတူၵ်းတၢင်းတႂ်ႈၼင်ႇၵဝ်ႇဝႃႈ။ ပိုင်ႈဢိင်လႆႈတႄႉတႄႉၵေႃႈ ၵူၺ်းၵႃႈ ပေႃးဢမ်ႇဢဝ်သင်ၼႆ ၵွပ်ႈပိူဝ်ႈဢၼ်ဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ ဝႅၵ်ႇမၢၵ်ႇႁိၼ်ၵေႃႈ ပဵၼ်ဢၵုသူဝ်ႇၵၢမ်ႇ၊ ဢၼ်ဝႅၵ်ႇငိုၼ်းၼၼ်ႉၼႆႉ ပဵၼ်ၵုသူဝ်ႇၵၢမ်ႇ။ ဝႅၵ်ႇငိုၼ်းဝႅၵ်ႇၶမ်းၼၼ်ႉ ၵၢမ်ႇၶၢဝ်၊ ဝႅၵ်ႇၵႅဝ်ႈဝႅၵ်ႇသႅင်ၼၼ်ႉ မၼ်းပဵၼ်ၵၢမ်ႇဢမ်ႇၶၢဝ်ဢမ်ႇလမ်၊ ၵေႃႈယင်းတိုၵ်ႉမီးၵၢမ်ႇယူႇၼၼ်ႉၼႃႇ၊ ယင်းတိုၵ်ႉတေလႆႈႁပ်ႉၵၢမ်ႇယူႇၼၼ်ႉၼႃႇ။ ၵူၺ်းၵႃႈ လေႃးၵုတ်ႉတရႃႇၼႆႉ တတ်းၵၢမ်ႇ၊ ပေႃးႁဝ်းၶႂ်ႈပူၼ်ႉၵၢမ်ႇၼႆႉ ႁဝ်းတေလႆႈႁဵတ်းသဵၼ်ႈတၢင်းလေႃးၵုတ်ႉတရႃႇ၊ ႁဵတ်းသဵၼ်ႈတၢင်းၼိပ်ႉပၢၼ်ႇ။ သဵၼ်ႈတၢင်းၼိပ်ႉပၢၼ်ႇၼႆႉ ပဵၼ်သင်ၼႃႇ၊ ပဵၼ်ဢၼတ်ႉတၼၼ်ႉၼႃႇ။ ႁဝ်းၶုၵ်းၸႂ်လႆႈဢၼ်လႂ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ ဢၼတ်ႉတ။ ပေႃးမႃးဝူၼ်ႉတူၺ်းၼႆႉ မၼ်းလိုၵ်ႉဢႃႈ၊ ပေႃးဝႃႈၼႆ ဢၢပ်ႈငၢႆႈ၊ ၵူၺ်းၵႃႈ မၼ်းလိုၵ်ႉ လိုၵ်ႉၸိူဝ်ႉလႃႇ၊ မၼ်းဢမ်ႇဢဝ်ၵုသူဝ်ႇ၊ ဢၵုသူဝ်ႇၵေႃႈ ၶႅၼ်းၵႆ၊ မၼ်းဢမ်ႇပိုင်ႈဢိင်လိူဝ်သေ တီႈဢၼ်မၼ်းလႆႈႁဵတ်းဝႆႉၼၼ်ႉ မၢင်ၸိူဝ်ႉမၢင်မဵဝ်း မၼ်းႁဵတ်းငၢႆႈလူး။ ၵူၺ်းၵႃႈ လွင်ႈၵၢၼ်တြႃးၼႆႉ ဢၼ်တၢၼ်ႇႁဝ်းတေၸုၼ်ႉ တေၽႃႈဝၢင်းလႆႈၼၼ်ႉ ပေႃးႁဝ်းမေႃလၢႆးမၼ်းၼႆၵေႃႈ မၼ်းဢမ်ႇယၢပ်ႇ၊ မၼ်းပဵၼ်တီႈဢၼ်ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ဝိပသ်သၼႃႇၼႆႉ ႁဵတ်းငၢႆႈၸိူဝ်ႉလႃႇ၊ ႁဝ်းဢမ်ႇလူဝ်ႇမီးသင်ဢႃႈ၊ ႁဝ်းလူဝ်ႇမီးတူဝ် မီးၸႂ်ၵေႃႈ မႃးၼင်ႈတူၺ်း။ ပေႃးႁဝ်းယိူၼ်ႉၸဵပ်းယိူၼ်ႉတုၵ်ႉၶတူၺ်းၵွၼ်ႇတိၵ်းတိၵ်းၼႆၵေႃႈ ႁဵတ်းငၢႆႈၵေႃႈ လႆႈငၢႆႈဢႃႈ၊ ပဵၼ်ငၢႆႈဢႃႈ။ ပေႃးဝႃႈ တႃႇတိတ်ႉထိၶၢတ်ႇၵႂႃႇ ဝိၸိၵိတ်ႉသႃႇၶၢတ်ႇၵႂႃႇ ပေႃးလႆႈယဝ်ႉၼႆၵေႃႈ ဢမ်ႇလၢႆႈၶၢႆႉ၊ ပေႃးပဵၼ်ဢရိယႃႇယဝ်ႉၵေႃႈ ဢမ်ႇၶၢႆႉယဝ်ႉၼႃႇ။ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ၊ မၼ်းဢမ်ႇမီးၵူၼ်းမွၵ်ႇမၼ်းၼႃႇ။ မၼ်းတေလႆႈႁဵတ်းသိုဝ်ႈ၊ မၼ်းလူဝ်ႇလႆႈမီးၵူၼ်းမွၵ်ႇၵၼ်ၼေႃႈ။ ပေႃးမၼ်းမီးၵူၼ်းမွၵ်ႇယဝ်ႉ ႁဝ်းလူဝ်ႇႁတ်းၵၼ်ၼႃႇၶႃႈၼႆႉ၊ ႁတ်းသိုဝ်ႈလႃႇ။ ဢၼ်တီႈဢၼ်ႁဝ်းမႆႈၸႂ်ယူႇ တၢင်းၼွၵ်ႈလႄႈသင် တၢင်းၼႂ်းလႄႈသင်၊ ဢၼ်မႆႈၸႂ်တၢင်းၼွၵ်ႈၼႆႉ ႁွင်ႉဝႃႈ ဢတ်ႉတၼွၵ်ႈ။ ႁဝ်းတတ်းဢွၵ်ႇ မိူဝ်းမူတ်းၵမ်းၼိုင်ႈၵွၼ်ႇ ယႃႇပေမီးသင်တိူဝ်ႉ မိူဝ်ႈလဵဝ်ၼႆႉ မီးဢၼ်လႂ် တီႈဢၼ်မၼ်းပဵၼ်တႄႉတႄႉ ဢၼ်ႁဝ်းမႃးၼင်ႈယူႇ ႁင်းၽႂ်ႁင်းမၼ်းၼႆႉ တူဝ်ၽႂ်ၸႂ်မၼ်းၼႆႉ ဢၼ်ၼႆႉ မၼ်းဢမ်ႇမီးၽႂ်မႃးၵိုၵ်း ဢမ်ႇမီးၽႂ်မႃးၸပ်း ဢမ်ႇမီးၽႂ်မႃးႁွင်ႉမႃးသၼ်ႇ မီးတူဝ်ႁင်းၵူၺ်း တေယူႇမိူဝ်ႈလဵဝ်ၼႆႉ ၼႆႉႁွင်ႉဝႃႈ တႃႇတေတတ်းဢတ်ႉတတၢင်းၼွၵ်ႈၼၼ်ႉ။ တႃႇတေတတ်းဢတ်ႉတတၢင်းၼွၵ်ႈလႆႈလႄႈ မၼ်းတေႁၼ်ဢတ်ႉတတၢင်းၼႂ်းလႆႈယူႇလီၼၼ်ႉၼႆႉ။ ပေႃးႁၼ်ၸဵပ်း ႁၼ်တုၵ်ႉၶမႃးၼႆႉ ႁၼ်လီဢတ်ႉတၼႂ်း။ ပေႃးတတ်းဢတ်ႉတၼွၵ်ႈလႆႈယဝ်ႉၼႆႉ ၵေႃႈတေလႆႈၶတ်းၸႂ်တတ်းဢတ်ႉတၼႂ်း တေလႆႈႁတ်းၸုၼ်ႉၼႃႇ။ မိူၼ်ၼင်ႇႁဝ်းဝႃႈမႃး တင်ႈတႄႇႁူဝ်ငဝ်ႈပိုင်းမၼ်းၼၼ်ႉၼႃႇ ႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸႂ်ႈဝႃႈ ဢလူဝ်း ထိုင်တၢႆၵၼ်ႁႃႉၼႆႉ သမ်ႉၵူဝ် ဢမ်ႇၸႂ်ႈၼႃႇ။ မၼ်းတၢႆၼင်ႇၵဝ်ႇ ၵေႃႈၸုၼ်ႉတႄႉတၢႆတႄႉယဝ်ႉၼႆႉ မၼ်းတၢႆ။ ဢတ်ႉတမၼ်းတေတၢႆ ၵူၼ်းၼႆႉဢမ်ႇတၢႆ။ တေလႆႈဝႆႉၸႂ်ၸိူင်ႉၼႆ။ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢၼတ်ႉတၼႆႉ ၼႆႉၶိုဝ်းႁဝ်းပွင်ႇၸႅင်ႈလႅင်းၸႂ်။ ဢၼိၸ်ႉၸလႄႈ တုၵ်ႉၶလႄႈ မၼ်းႁဵတ်းၵၢၼ်မၼ်းသေႇသေႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ မၼ်းႁဵတ်းၵၢၼ်မၼ်းသေႇသေႇဢႃႈ၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ၸင်ႇဝႃႈ မၼ်းပဵၼ်တုၵ်ႉၶၼၼ်ႉၼႃႇ။ ဢၼ်ၼၼ်ႉ ႁဝ်းဢမ်ႇလူဝ်ႇၵႂႃႇတူၺ်း ဢၼ်ၸဵပ်း ဢၼ်သႅပ်ႇ၊ ႁဝ်းဢမ်ႇလူဝ်ႇၵႂႃႇတူၺ်း သၽႃႇဝပဵၼ်လူႉ၊ ႁဝ်းဢမ်ႇလူဝ်ႇၵႂႃႇတူၺ်းတုၵ်ႉၶ။ ၶိုဝ်းႁၼ်မၼ်းၵေႃႈ ယႃႇပေၵႂႃႇတူၺ်းလႄႈ ၵႂႃႇမၢတ်ႈမၢႆၸွမ်းမၼ်းဢမ်ႇလႆႈ။ ဢဝ်ဝိပသ်သၼႃႇဝႃႈၼႆႉ သမႃႇထိ တီႈႁၼ်ဝႃႈမၼ်းပဵၼ်တုၵ်ႉၶ ဢၼ်တီႈႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇႁႃႈပိူင်ၼႆႉ တုၵ်ႉၶတီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတၼႆႉ။ ဢၼ်ၼႆႉပဵၼ်သဵၼ်ႈတၢင်းဝိပသ်သၼႃႇ ပဵၼ်သဵၼ်ႈတၢင်းၼိပ်ႉပၢၼ်ႇ။ ပေႃးႁဝ်းၵႂႃႇတူၺ်းဢၼိၸ်ႉၸ ဢၼိၸ်ႉၸၵေႃႈ သမ်ႉတေလႆႈတၢႆၵိူတ်ႇၶိုၼ်းၼႆႉ မၼ်းယဝ်ႉလႄႈ ဢၼိၸ်ႉၸ ၵႂႃႇတူၺ်းသိုဝ်ႈၵေႃႈ မၼ်းပဵၼ်ပဵၼ်လူႉလူႉၵႂႃႇၵေႃႈ ႁူႉဝႃႈမၼ်းတေလႆႈဢၼ်ပဵၼ်လူႉဝႆႉ။ တီႈတႄႉမၼ်းယင်းတိုၵ်ႉပဵၼ်လူႉၼႃႇ။ ပေႃးၼိပ်ႉပၢၼ်ႇၼႆႉ မၼ်းမီးဢႃႈ လွင်ႈတၢင်းပဵၼ်လူႉ မၼ်းပဵၼ်ၼိၸ်ႉၸၼႃႇ။ ႁဝ်းသမ်ႉတေၵႂႃႇတူၺ်းတုၵ်ႉၶတိၵ်းတိၵ်းၼႆႉ တုၵ်ႉၶမၼ်းလူႉၵႂႃႇၵေႃႈ မၼ်းသုတ်းၼႃႇ။ ပေႃးဢတ်ႉတတိတ်ႉထိ ယင်းတိုၵ်ႉမီးယူႇ။ ၸင်ႇဝႃႈ ႁဝ်းယႃႇပေၵႂႃႇမၢတ်ႈမၢႆ ဢၼိၸ်ႉၸ သၽႃႇဝပဵၼ်လူႉ၊ ယႃႇပေၵႂႃႇမၢတ်ႈမၢႆတုၵ်ႉၶ။ မၢတ်ႈမၢႆဢၼိၸ်ႉၸၵေႃႈဢမ်ႇလႆႈ၊ မၢတ်ႈမၢႆတုၵ်ႉၶၵေႃႈဢမ်ႇလႆႈ။ ႁဝ်းယႃႇပေၵႂႃႇဢဝ်ၼၼ်ႉပဵၼ်တြႃး၊ ႁဝ်းႁႂ်ႈႁူႉၸၵ်းမၼ်းၵူၺ်း၊ ယႃႇပေဢဝ်မၼ်းပဵၼ်ၶေႃႈတြႃး။ ႁၼ်ၸဵပ်းၼႆႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ဢၼ်ၼႆႉမၼ်းပိူင်ႈၵၼ်ၸိူင်ႉၼႆ။ လွၵ်းလၢႆးဝိပသ်သၼႃႇၼႆႉ ဢၼတ်ႉတဝိပသ်သၼႃႇၼႆႉ မၼ်းတတ်းၵမ်းလဵဝ်ဢႃႈ၊ မၼ်းလူဝ်ႇလႆႈႁႂ်ႈမၼ်းမီးသွင်မီးသၢမ်တင်းဢႃႈ၊ ၼိုင်ႈၵေႃႈၶိုဝ်းၼိုင်ႈဢၼ်ၼႃႇ။ ပေႃးဢမ်ႇၸႂ်ႈၼႆ ႁဝ်းတေၵႂႃႇလႄႇတူၺ်းဢၼိၸ်ႉၸ တိၵ်းတိၵ်းၼႆ ထိုင်တီႈတူၺ်းၵႂႃႇ မၼ်းလူႉႁႃႉ လူႉၼင်ႇၵဝ်ႇ။ ပေႃးဢဝ်ၼႂ်းတြႃးဝိပသ်သၼႃႇဝႃႈၼႆႉ မၼ်းပဵၼ်သင်ႇၶႃႇရၼထၢတ်ႈၵူၺ်း၊ မၼ်းယင်းပႆႇပူၼ်ႉသင်ႇၶႃႇရတိူဝ်ႉ။ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇၼႆႉ သင်ႇၶႃႇရၼၼ်ႉၼႆႉၵေႃႈ မၼ်းမၼ်ႈၵိုမ်း မၼ်းတိုၼ်းပဵၼ်သၽႃႇဝၶွင်မၼ်းၸိူင်ႉၼၼ်ၼႃႇ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇၼႆႉ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵွပ်ႈပိူဝ်ႈဝႃႈ ဢၼ်တီႈမၼ်းပဵၼ်ပဵၼ်လူႉလူႉၼၼ်ႉၼႆႉၵေႃႈ ပဵၼ်ဢၼတ်ႉတ၊ တီႈမၼ်းတုၵ်ႉၶၼၼ်ႉၼႆႉၵေႃႈ ပဵၼ်ဢၼတ်ႉတၼႆႉ ပေႃးလီဝႃႈတႄႉ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ တူဝ်လႄႈၸႂ် တီႈႁဝ်းမၵ်းမၼ်ႈယူႇၼၼ်ႉၼႆႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၵွပ်ႈပိူဝ်ႈမီးရုပ်ႈၼၢမ်ႇလႄႈ ဢမ်ႇမၼ်ႈၵိုမ်း၊ ၽယထေႇၼ မီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းထႅင်ႈလိူဝ် ဢၼ်ႁဝ်းမီးရုပ်ႈၼၢမ်ႇၼႆႉ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်ႈၵိုမ်းၼႆႉ မီးပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ယွၼ်ႉပိူဝ်ႈဝႃႈ ႁဝ်းမီးရုပ်ႈၼၢမ်ႇလႄႈ ပဵၼ်တုၵ်ႉၶ။ ၽယထေႇၼ မၼ်းမီးတုၵ်ႉၶ ဢၼ်လႂ်ၼႆႉ မၼ်းတုၵ်ႉၶ မိူၼ်ၼင်ႇႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ။ သုၶင်ႇ ဝတ ၼိပ်ႉပႃႇၼင်ႇ ပေႃးဝႃႈမီးတုၵ်ႉၶၵေႃႈ တီႈသုၶၼႆႉမီး ၼႆႉပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ ယွၼ်ႉဝႃႈတူဝ်ၼၼ်ႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶလႄႈ ၸင်ႇဝႃႈ ၼၢမ်ႇတူဝ်ၶၼ်ႇထႃႇၼႆႉ ပဵၼ်ဢၼတ်ႉတ။ ဢသႃႇရၵထေႇၼ မီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇမူၵ်ႇမႆႉဢမ်ႇမီးတႃ ပေႃးထွင်ၵေႃႈလူင်း။ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မၼ်းမီးလွၼ်ႉမီးၵႅၼ်ႇၼႆႉ မီး ပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ မိူဝ်ႈလႂ်လႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၼႆၵေႃႈ ပဵၼ်ဢၼ်သၼ်ႇတိသုၶ။ ၶိုၼ်ႈၸိုဝ်ႈဝႃႈပဵၼ် ၼိၸ်ႉၸ သၼ်ႇတိသုၶ ဢမတထၢတ်ႈ။ ဢၼ်ၼႆႉႁဝ်းၵေႃႈတေလႆႈႁူႉ တီႈပွင်ႇမၼ်းဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းသမ်ႉၶိုၼ်းပိၼ်ႇလွင်ႈတၢင်းဝူၼ်ႉ မၢင်ၽဝ်ႇမၢင်ပွၵ်ႈ။ ႁဝ်းၶႂ်ႈၸဵပ်းမၼ်းႁၢႆ ၶႂ်ႈတုၵ်ႉၶမၼ်းႁၢႆ သမ်ႉၵႂႃႇမႃးတီႈၸဵပ်း သမ်ႉၵႂႃႇမႃးတီႈတုၵ်ႉၶၼႆႉ မၼ်းၸႂ်ႈလၢႆးမၼ်းၼၼ်ႉၵႃႈ ၶႂ်ႈဝႃႈတႄႉ ႁႂ်ႈႁၼ်လၢႆလၢႆၵူၺ်း ယႃႇပေၵႂႃႇမၢတ်ႈ ယႃႇပေဢဝ်မၼ်းပဵၼ်တြႃး။ ႁႂ်ႈႁၼ်ဝႃႈ ဢေႃႈ တီႈဢၼ်မၼ်းၸဵပ်းယူႇၼႆႉ မၼ်းပဵၼ်တုၵ်ႉၶၼႆႉ တုၵ်ႉၶတီႈမၼ်းႁူႉၽွင်းယၢမ်းလဵဝ်ၼႆႉ မၼ်းၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈတီႈသုတ်း။ သမ်ႇမႃႇတိတ်ႉထိၼႆႉ ၶဝ်ၵႂႃႇႁၼ်ဝႃႈမၼ်းပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပၼႆႉ ဝူၼ်ႉဝႃႈတုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ပဵၼ်ဢၼတ်ႉတ။ ဢၼ်ၼႆႉႁဝ်းတွင်းဝႆႉၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းတေၵႂႃႇဝူၼ်ႉ ၸဵပ်းယဝ်ႉ ၸဵပ်းယဝ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉ ၶၢၼ်ၸႂ်ယဝ်ႉ ၶၢၼ်ၸႂ်ယဝ်ႉ ပဵၼ်ယဝ်ႉ လူႉယဝ်ႉ ၸိူင်ႉၼႆ မၼ်းဢမ်ႇမီးဢထိပ်ႉပႄႇသင်။ တူၺ်းဢမ်ႇတူၺ်းၵေႃႈ မၼ်းတိုၼ်းပဵၼ်လူႉႁင်းမၼ်းၼၼ်ႉၼႃႇ။ ပဵၼ်လူႉၸိူဝ်းလႃႇ။ ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ၵူၺ်းၼႆႉ ၸိၼ်းၸႃးတူၺ်း ဢၼ်ႁဝ်းမႃးၼင်ႈၼႆႉ မိူဝ်ႈႁူဝ်လူႇငဝ်ႈမႃး မၢင်ၵေႃႉၵေႃႈ တေဢမ်ႇၸဵပ်းတိူဝ်ႉ ယူႇယူႇမႃး ၸဵပ်းမႃး ၼၼ်ႉပေႃးပဵၼ်လူႉဢဝ်ၼႃႇ။ ယူႇယူႇ မိူဝ်ႈႁူဝ်လူႇငဝ်ႈ မၼ်းတုၵ်ႉၶဝႆႉ ယူႇယူႇ သုၶပႅတ်ႈ ၼၼ်ႉၵေႃႈ ပေႃးပဵၼ်လူႉဢဝ်ၼႃႇ။ မၼ်းတိုၼ်းပဵၼ်ႁင်းမၼ်းယူႇၼၼ်ႉၼႃႇ။ တူၺ်းဢမ်ႇတူၺ်းၵေႃႈ မၼ်းတိုၼ်းလူႉႁင်းမၼ်းၼၼ်ႉၼႃႇ။ သိုပ်ႇပဵၼ်သိုပ်ႇလူႉဢႃႉ။ ပေႃးတူၺ်းၸဵပ်း ၸွင်ႇမၼ်းမီးဢၼ်လဵဝ် မၼ်းဢမ်ႇမီး။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ ဢၼ်ၸဵပ်းၼၼ်ႉ။ မၼ်းသိုပ်ႇပဵၼ်သိုပ်ႇလူႉ ပဵၼ်ႁင်းမၼ်းၼႃႇ မၼ်းပဵၼ်ၵၢၼ်မၼ်းၼႃႇ။ တူၺ်းဢမ်ႇတူၺ်းၵေႃႈ မၼ်းတိုၼ်းႁဵတ်းၵၢၼ်မၼ်းယူႇတိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်လႄႈ ၸင်ႇလႆႈဝႃႈ မၼ်းတုၵ်ႉၶၼႃႇ မၼ်းၶၢၼ်ၸႂ်ၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ ပဵၼ်တုၵ်ႉၶၶၢၼ်ၸႂ်။ ဢေႃႈ တုၵ်ႉၶၶၢၼ်ၸႂ် ဢမ်ႇဢုပ်ႉပိူင်ႇလႆႈ တုၵ်ႉၶၶၢၼ်ၸႂ်ၼႆႉၵေႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းသိုပ်ႇႁဵတ်းၸိူင်ႉၼႆၼႆႉ မၼ်းၵေႃႈတေႁဵတ်းႁႂ်ႈႁဝ်းတူဝ်တွၼ်းၵႂႃႇ။ မၢင်ၵေႃႉမၢင်ၽဝ်ႇ တီႈဢၼ်ႁဝ်းယၢမ်ႈၽိုၵ်းမႃးၵေႃႈ မၼ်းတေမီးယူႇၼႃႇ။ ႁဝ်းတေၵႂႃႇတိုၵ်းတီႈဢၼိၸ်ႉၸၼႆႉ တိုၵ်းတီႈတုၵ်ႉၶၼႆႉၼႃႇ။ ယင်းပႆႇႁူႉဢၼတ်ႉတၼၼ်ႉၼႃႇ။ ဢၼ်ၼႆႉ ႁဝ်းသမ်ႉၶိုၼ်းသိုပ်ႇဝႃႈ ဢၼ်ႁဝ်းၸွမ်းဝႆႉလႄႈ ဢၼ်ႁဝ်းယၢမ်ႈၸွမ်းတတ်းၸဵပ်း ယၢမ်ႈၸွမ်းတတ်းတုၵ်ႉၶၼၼ်ႉ တေလႆႈဝႃႈ တတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ တူၺ်းၸွမ်းၵူၺ်း။ ပေႃးတတ်းၼႆႉ မၼ်းဢမ်ႇၸႂ်ႈၼႃႇ၊ မၼ်းလႆႈတူၺ်းၸွမ်းၼၼ်ႉၼႃႇ၊ တူၺ်းၸွမ်းၸဵပ်း တူၺ်းၸွမ်းပဵၼ်လူႉၸိူင်ႉၼႆ၊ တူၺ်းၸွမ်းတုၵ်ႉၶၸိူင်ႉၼႆ။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼႃႇ၊ ၸဵပ်းယဝ်ႉ တုၵ်ႉၶယဝ်ႉၼေႃႈ၊ ၸဵပ်းယဝ်ႉၼေႃႈ၊ ၸႂ်ၼႆႉပိဝ်ယဝ်ႉၼေႃႈ၊ ပဵၼ်ယဝ်ႉၼေႃႈ၊ လူႉယဝ်ႉၼေႃႈ၊ မၼ်းၼေႃႈၸိူင်ႉၼႆၵူၺ်းၼႃႇ။ ဢၼ်မၼ်းၸဵပ်းယူႇ မၼ်းတုၵ်ႉၶယူႇ မၼ်းသႅပ်ႇ မၼ်းမႆႈယူႇၼႆႉ မၼ်းၶၢၼ်ၸႂ်။ ဢၼ်မၼ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶၼႆႉ။ သမ်ႇမႃႇတိတ်ႉထိၼႆႉ လူဝ်ႇလႆႈၵႂႃႇႁၼ်ၸိူင်ႉၼၼ်ၼႆႉ။ သမ်ႇမႃႇသင်ႇၵပ်ႉပၵေႃႈ ပေႃးမၼ်းႁူႉၸိူင်ႉၼၼ်ယဝ်ႉၵေႃႈ တတ်းပႅတ်ႈၵမ်းလဵဝ်ဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ တုၵ်ႉၶၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းတတ်းၵမ်းလဵဝ်ၼႃႇ။ ပေႃးမၼ်းတတ်းၵေႃႈ မၼ်းသိုပ်ႇယၢင်ႈၵႂႃႇ။ ပေႃးၵႂႃႇတူၺ်းၸဵပ်း တူၺ်းတုၵ်ႉၶၼႆႉ မၼ်းဢမ်ႇယဝ်ႉပွၵ်ႈ။ မၼ်းသုတ်းၵေႃႈ သုတ်းတီႈဝေႇတၼႃႇ လူႉၵႂႃႇၸိူင်ႉၼၼ်ၵူၺ်း။ မၵ်ႉၽူဝ်ႇၼိပ်ႉပၢၼ်ႇၵိူတ်ႇ။ ႁဝ်းၵႂႃႇတူၺ်းယုၵ်ႉ တႃႇတေၵိူတ်ႇ မၵ်ႉၽူဝ်ႇၼိပ်ႉပၢၼ်ႇလႆႈ။ တႄႉဝႃႈ လပ်းရုပ်ႈလႆႈပဵၼ်ရူႇပၼၼ်ႉၼႃႇ။ ပေႃးတူၺ်း တူၺ်း တူၺ်းယူႇၵႂႃႇလႄႈ ယုၵ်ႉၼႆႉႁၢႆၵႂႃႇ။ ပေႃးၵႆႉလႆႈတိၵ်းတိၵ်းၼႆႉ ပဵၼ်ရူႇပ။ လပ်းၼၢမ်ႇလႆႈပဵၼ်ဢရူႇပ။ ႁဝ်းသမ်ႉထၢင်ႇဝႃႈ ၵွပ်ႈပိူဝ်ႈမီးၸႂ်ၼႆႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ၊ သမ်ႉၵႂႃႇတူၺ်းတီႈၸႂ်တိၵ်းတိၵ်း။ ပေႃးဝႃႈမၼ်းလပ်းၵႂႃႇၼႆၵေႃႈ ပဵၼ်ဢရူႇပ။ ပေႃးဝႃႈလပ်းၶၼ်ႇထႃႇလႆႈပဵၼ်ဢရိယႃႇ။ ဢၼ်ၼႆႉ ႁဝ်းသွၼ်ႁႂ်ႈလပ်းၶၼ်ႇထႃႇ။ ႁဝ်းဢမ်ႇပိုင်ႈဢိင်ဢၼ်လႂ်ဢၼ်ၼိုင်ႈ၊ ပိုင်ႈဢိင်ရုပ်ႈ ဢမ်ႇပိုင်ႈဢိင်၊ ဢဝ်ရုပ်ႈပဵၼ်ယႂ်ႇလႄႈ ၵႂႃႇတူၺ်းရုပ်ႈၵေႃႈဢမ်ႇၸႂ်ႈ၊ ဢဝ်ၸႂ်ပဵၼ်ယႂ်ႇလႄႈ ၵႂႃႇတူၺ်းၸႂ်ၵေႃႈဢမ်ႇၸႂ်ႈ။ ဢဝ်ၶၼ်ႇထႃႇ မၼ်းမႃးလွၵ်းလႂ်လၢႆးၼႆႉ ၵေႃႈတိုတ်ႉမၼ်းမႃးၼႂ်းၶၼ်ႇထႃႇၼႆႉတိၵ်း။ မၼ်းဢမ်ႇၸႂ်ႈဢဝ်ဢၼ်လႂ်ဢၼ်ၼိုင်ႈ။ ၼႆႉႁဝ်းၵေႃႈသမ်ႉၶိုၼ်းသိုပ်ႇႁဵတ်းဢၼ်ၼႆႉၵႂႃႇ။ ဢၼ်တီႈႁဝ်းယၢမ်ႈၸွမ်းမၼ်းၼၼ်ႉ ႁဝ်းသမ်ႉၶိုၼ်းမႃးႁၼ်ၵူၺ်း၊ ႁၼ်ဝႃႈမၼ်းႁဵတ်းၵၢၼ်၊ ယႃႇပေၵႂႃႇၸွမ်းမၢတ်ႈၸွမ်းတွင်း၊ ယႃႇပေၵႂႃႇၸွမ်းၸီႉၸွမ်းသင်ႇမၼ်း၊ မၼ်းပဵၼ်ၵၢၼ်ၶွင်မၼ်း။ ဢၼ်ၼႆႉႁဝ်းသမ်ႉၶိုၼ်းထွႆဢွၵ်ႇမႃးလႄႈ ၶိုဝ်းႁၼ် ထမ်းမီးႁၼ်ၼႆႉ ႁၼ်တုၵ်ႉၶၼၼ်ႉ။ တီႈဢၼ်မၼ်းပဵၼ်လူႉၵေႃႈ ပဵၼ်တုၵ်ႉၶၼၼ်ႉၼႃႇ၊ တီႈဢၼ်မၼ်းတုၵ်ႉၶၼၼ်ႉၵေႃႈ ပဵၼ်တုၵ်ႉၶၼၼ်ႉၼႃႇ။ မၼ်းလုၵ်ႉတီႈတုၵ်ႉၶမႃးၼင်ႇၵဝ်ႇ၊ တုၵ်ႉၶၼႆႉၵေႃႈ လုၵ်ႉတီႈသၽႃႇဝပဵၼ်လူႉမႃးလႄႈ ၸင်ႇလႆႈပဵၼ်တုၵ်ႉၶ။ ထမ်းမီးႁၼ် ႁၼ်ၸိူဝ်းလႃႇ၊ ႁၼ်တီႈမၼ်းပဵၼ်ပဵၼ်လူႉလူႉ တီႈမၼ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ။ ၶၼ်ၶဝ်ၼၼ်ႉၵူၺ်း ယႃႇပေၵႂႃႇၸွမ်း ယႃႇပေၵႂႃႇတူၺ်း ယႃႇပေၵႂႃႇၸီႉသင်ႇ။ ထမ်းၸႂ်ႁူႉ ႁူႉဝႃႈတုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းသိုပ်ႇ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႃႇ။ ပေႃးႁဵတ်းၸိူင်ႉၼႆယဝ်ႉၼႆၵေႃႈ ဢၼ်ႁဝ်းယၢမ်ႈႁဵတ်းမႃးၵေႃႈ မၼ်းၶိုၼ်းသိုပ်ႇၵၼ်ၵႂႃႇလႆႈ။ ပေႃးႁဝ်းဢမ်ႇႁဵတ်းၸိူင်ႉၼၼ်ၼႆ မၼ်းသမ်ႉၶိုၼ်းလၢႆးၵဝ်ႇ။ ယႃႇပေၶိုၼ်းဢဝ်လၢႆးၵဝ်ႇ ဢဝ်ဝၢင်းဝႆႉၵမ်းၼိုင်ႈ။ တီႈႁဝ်းယၢမ်ႈႁဵတ်းမႃး လၢႆးၵဝ်ႇႁဝ်းၸိူဝ်းၼႆႉၵေႃႈ ႁဝ်းၵေႃႈသမ်ႉၶိုၼ်း မိူၼ်ၼင်ႇၵွၵ်းၼမ်ႉ ထွၵ်ႇပႅတ်ႈၵမ်းၼိုင်ႈဢႃႈ။ ပေႃးမၼ်းတဵမ်ၼႃႇၼႆၵေႃႈ ပေႃးသႂ်ႇၵေႃႈ မၼ်းၶဝ်ႈထႅင်ႈၼၼ်ႉၼႃႇ။ ၵွၵ်းၼမ်ႉမၼ်းလီယူႇ မၼ်းသမ်ႉတဵမ်လူး။ ပေႃးႁဝ်းဢမ်ႇထွၵ်ႇပႅတ်ႈၵေႃႈ ၼမ်ႉမၼ်းၸၢင်ႈယွတ်ႇဢဝ်။ ၵွၵ်းၼႆႉ မၼ်းမီးသီႇၵွၵ်းဝႃႈ။ ၵွၵ်းဢၼ်ၼိုင်ႈၼႆႉ မၼ်းတဵမ်ၼႃႇဝႃႈ သႂ်ႇၵိူဝ်ၵေႃႈ မၼ်းၶဝ်ႈ ဢၼ်ၵဝ်ႇႁဝ်းဢမ်ႇပႅတ်ႈၼၼ်ႉၼႃႇ။ ၵွၵ်းဢၼ်ၼိုင်ႈသမ်ႉလီယူႇ သမ်ႉဢဝ်ပၢၵ်ႇမၼ်းငူပ်ႉလူင်းၼႆ ၼမ်ႉတူၵ်းသႂ်ႇၵိူဝ်ၵေႃႈ ဢမ်ႇသႂ်ႇလႆႈဢႃႈ။ ၵွပ်ႈပိူဝ်ႈမၼ်းဢဝ်ပၢၵ်ႇမၼ်းငူပ်ႉလူင်း မၼ်းလီယူႇသေတႃႉၵေႃႈ ၵွၵ်းဢၼ်ၼိုင်ႈသမ်ႉ ၵွၵ်းၵူၼ်ႈပွင်ႇဢႃႈ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈၼၼ်ႉၼႃႇ ထွမ်ႇယဝ်ႉၵေႃႈ ယဝ်ႉၵႂႃႇ ဢမ်ႇဢဝ်ၶဝ်ႈၸႂ်ၼၼ်ႉၼႃႇ။ ဢၼ်လႂ်ၵေႃႈလီ ထွမ်ႇဢၼ်လႂ်ၵေႃႈလီ ႁူႉၵႂႃႇမူတ်းမူတ်း ၵူၺ်းၵႃႈ သမ်ႉဢမ်ႇဢဝ်ၶဝ်ႈၸႂ်ၼၼ်ႉၼႃႇ မိူၼ်ၼင်ႇၵွၵ်းၵူၼ်ႈပွင်ႇ။ ၵွၵ်းဢၼ်ၼိုင်ႈသမ်ႉၼႆႉ မၼ်းလီယူႇ ၵူၺ်းၵႃႈ ႁိုင်ႁိုင်မၼ်းယွတ်ႇပၼ် 1 မိၵ်ႉ 1 မိၵ်ႉဝႆႉၼင်ႇၵဝ်ႇ ၵူၺ်းၵႃႈ ဝၼ်းၼိုင်ႈမႃးတဵမ်မူတ်း။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၵေႃႈ မိူၼ်ၼင်ႇႁဝ်းမႃးၽိုၵ်းမႂ်ႇ မိူၼ်ၼင်ႇႁဝ်းယင်းတိုၵ်ႉၵိူတ်ႇမႂ်ႇ ႁဝ်းၶိုၼ်းမႃးတိူမ်ႈတူၼ်ႈမႂ်ႇ တႄႇငဝ်ႈမႂ်ႇ ႁဵတ်းၸိူင်ႉၼႆ။ ပေႃးႁဵတ်းၸိူင်ႉၼႆၼႆႉ ပေႃးႁဝ်းပဵၼ်ဝၢင်းယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇႁဵတ်း မိူၼ်ၼင်ႇဝႃႈမႃးၼႆႉ ၼႆၵေႃႈ မၼ်းၵေႃႈတေပွင်ႇမႃး။ ဢၼ်ႁဝ်းယၢမ်ႈႁဵတ်းဝႆႉတၢင်းလင်ၼၼ်ႉၼႆၵေႃႈ သမ်ႉၶိုၼ်းသိုပ်ႇ။ ဢၼ်တီႈႁဝ်းၸွမ်းၼၼ်ႉၼႆၵေႃႈ ႁဝ်းဢမ်ႇၸွမ်းမႃးလႄႈ ၶိုဝ်းႁဝ်းႁၼ်လၢႆလၢႆၵူၺ်း။ ပေႃးႁၼ်ယဝ်ႉၵေႃႈ မၼ်းပဵၼ်သမႃႇတိထိ မၼ်းၵိူတ်ႇဢႃႈ။ ပေႃးယင်းပႆႇႁၼ်တိူဝ်ႉၼႆ မၼ်းဢမ်ႇမီးဢႃႈ သမႃႇတိထိ မၼ်းဢမ်ႇၵိူတ်ႇလႆႈ။ မၼ်းၵေႃႈတိုၵ်ႉပဵၼ်မိတ်ႉသႃႇတိထိယူႇတိၵ်းတိၵ်းဢႃႈ ထၢင်ႇဝႃႈမၼ်းမီးၼမ်ႉမီးတူဝ်ၼၼ်ႉၼႃႇ။ ပေႃးတူၺ်းၸဵပ်းတိၵ်းတိၵ်း တူၺ်းတုၵ်ႉၶတိၵ်းတိၵ်း ပေႃးၸဵပ်းမၼ်းႁၢႆ တုၵ်ႉၶႁၢႆၵေႃႈ မၼ်းလႆႈမၵ်ႉၽူဝ်ႇ မၼ်းၸႂ်ႈၼႃႇ။ ဢၼ်ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်ၵၢၼ်ၶွင်မၼ်း ႁဵတ်းၵၢၼ်ၶွင်မၼ်းတိၵ်းတိၵ်းၼၼ်ႉၼႃႇ။ ႁဝ်းလူဝ်ႇယွမ်းႁပ်ႉဝႆႉ။ ပေႃးႁဝ်းယွမ်းႁပ်ႉလႆႈယဝ်ႉၼႆၵေႃႈ ၼိုင်ႈ သမ္မႃႇတိတ်ႉထိ ယွမ်းႁပ်ႉ၊ သွင် သမ္မႃႇသင်ႇၵပ်ႉပ မၼ်းၽုတ်းပေႃႇမႃးၵမ်းလႂ်ၼႆၵေႃႈ ႁဝ်းတတ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ႁဝ်း။ တီႈမၼ်းပဵၼ်ယူႇၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတၼႃႇ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်သင် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတၼႆႉ မၼ်းၽုတ်းပေႃႇမႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၼႆႉၵေႃႈ ၽိတ်းၼႆႉ မၼ်းဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ၶိုဝ်းမၼ်းၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၶိုဝ်းႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။